ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝၼ်းသွင် 1569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႄႈ 7 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႄႈ 6 ၶမ်ႈ၊ ပီၶရိတ်ႉ ဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်း 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး 9 ဝၼ်း ၶၢဝ်းယၢမ်းၵၢင်ဝၼ်း ဝၢႆးမူင်းထိုင်ဝၢႆး 3 မူင်းၼႆႉ တီႈဢၼ်ႁဝ်းဝႃႈ တီႈလႂ် ယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ၵုတုယၢၼ်ႇယၢၼ်ႇ ၶဝ်ႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ် လပ်းတႃၼိူဝ်ႉ ပိုတ်ႇတႃၺၢၼ်ႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶတ်းၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႂ်းတီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်တႃႉ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ ၶိုၼ်းလီလူမ်းၶိုၼ်းၸႂ်ၶဝ်ႈဢွၼ်တၢင်း ၶိုၼ်းၸႂ်ၶဝ်ႈယၢဝ်းယၢဝ်း ၶိုၼ်းၸႂ်ဢွၵ်ႇယၢဝ်းယၢဝ်း ၶိုၼ်းၸႂ်ၶဝ်ႈလိုၵ်ႉလိုၵ်ႉ ၶိုၼ်းၸႂ်ဢွၵ်ႇလိုၵ်ႉ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ပွင်ႇၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ် ၺၢၼ်ႇတၢင်းဝူၼ်ႉၸိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိူဝ်းဢဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈ။ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်ၵေႃႈပွင်၊ ဢမ်ႇၶႂ်ႈဝႅပ်ႇၵေႃႈဝႅပ်ႇ။ တီႈတႄႉမၼ်း ၶႂ်ႈႁႂ်ႈဢွၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိူဝ်းဢဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁႂ်ႈဢွၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇႁူဝ်ထိုင်တိၼ်ထိုင်ႁူဝ်ၼၼ်ႉ မီးဢၼ်လႂ် တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၵွပ်ႈပိူဝ်ႈၼၼ်လႄႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇၸႂ်ၶူင်ႉၸႂ်ၵိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယၢပ်ႇၶိုၼ်ႈ ၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်ႈၽွင်ႈ ယင်းဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်ဝူၼ်ႉသင်လႃးလႃးလႄႈသင် ဢၼ်ဝူၼ်ႉယူႇႁၼ်လႄႈသင်ၼႆႉ ၵူၼ်းတႃဝွတ်ႇ။ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပႅၵ်ႇပႅၵ်ႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉၼႆႉ တုၵ်ႉၶပေႃႇမႃးၼႆႉၵေႃႈ ယႃႇပေၵူဝ်၊ သုၶပေႃႇမႃးၼႆႉၵေႃႈ ယႃႇပေယၢပ်ႇၸူမ်း၊ ဢုပဵၵ်ႉၶႃႇပေႃႇမႃးၼႆႉၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶၼႆႉ ယႃႇပေတိတ်းသုၶၼႆႉ ၵွပ်ႈပိူဝ်ႈႁဝ်းတိတ်းမၼ်းမႃးႁိုင်ၼေႃႈ၊ တုၵ်ႉၶၼႆႉ ႁဝ်းသမ်ႉၵူဝ်မၼ်းမႃးႁိုင်ၼႃႇဢေႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေလႆႈမႃးႁဵၼ်းႁူႉလႆႈယူႇၸွမ်းမၼ်းၼႆႉ တုၵ်ႉၶၼႆႉ။ ၵွပ်ႈပိူဝ်ႈမၼ်းမိူၼ်ၼင်ႇငဝ်းလႅၼ်ႈၸွမ်းၵူၼ်းႁဝ်း ၵူႈၶိင်ႇၵူႈၶၢဝ်းယၢမ်းဢႃႈ။ ႁဝ်းဢမ်ႇပၢႆႈမၼ်းပူၼ်ႉလႆႈ။ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ႁဝ်းတိုၼ်းဢမ်ႇၸၢင်ႈပၢႆႈဢႃႈ။ ၵေႃႈတႃႇလႄႈ တၢႆဢမ်ႇတၢႆ ၼွၼ်းငၢႆႈၵိၼ်ၼမ်ႉမႃး ၼိုင်ၵေႃႈယၢပ်ႇ လုၵ်ႉၵေႃႈယၢပ်ႇ လၢတ်ႈၵေႃႈယၢပ်ႇမႃးၼၼ်ႉ ႁဝ်းတေလႆႈထူပ်းမၼ်းမႃး လွင်ႈတၢင်းဝေႇတၼႃႇၶၢၼ်ၸႂ်ၼႆႉ။ ပေႃးႁဝ်းဢမ်ႇမႃးၽိုၵ်းႁဵၼ်းႁူႉဝႆႉၼႆ ဢမ်ႇမေႃၵွၵ်းဢွၵ်ႇၼႆ ၵမ်းမၼ်းၸဵပ်းၶႃဝႃႈ ၵမ်းမၼ်းၸဵပ်းတွင်ႉဝႃႈ ၵမ်းမၼ်းၸဵပ်းတူဝ်ဝႃႈ ၸိူင်ႉၼႆ ႁဝ်းတေပဵၼ်ဢၼ်ၸႂ်ဢမ်ႇလီ။ ပေႃးၸႂ်ႁဝ်းဢမ်ႇလီမႃးၼႆၵေႃႈ တၢင်းၵႂႃႇႁဝ်းၼႆႉ ၵူဝ်မၼ်းၵႂႃႇတၢင်းလီ ၵူဝ်မၼ်းၸၢင်ႈလူင်းတၢင်းတႂ်ႈ။ တႄႇဝႃႈ ပေႃးတၢႆလူၺ်ႈလွင်ႈတေႃးသ ၵႂႃႇပဵၼ်ၼႃႇရၢႆး၊ တၢႆလွင်ႈမႃႇၼ သမ်ႉၵႂႃႇပဵၼ်ဢသုရၵၢႆ၊ တၢႆလူၺ်ႈလွင်ႈလေႃးၽ သမ်ႉၵႂႃႇပဵၼ်ပဵတ်ႉတႃႇ၊ တၢႆလူၺ်ႈလွင်ႈမေႃးႁ သမ်ႉၵႂႃႇပဵၼ်သတ်းတိရိတ်ႉသၢၼ်ႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဢၼ်ၼႆႉၼႆႉ ႁဝ်းႁူႉလႆႈလီၼႃႇ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ပေႃးႁဝ်းဢမ်ႇၶႂ်ႈၶၢမ်ႇမႃးယဝ်ႉၼႆႉ ၸႂ်လေႃးၽ တေႃးသ မေႃးႁ မႃႇၼၼႆႉ မၼ်းတေၵိူတ်ႇ။ ပေႃးဢဝ်ၸႂ်မၼ်းဝႃႈၼႆၵေႃႈ တၢင်းၵႂႃႇႁဝ်းၼႆႉ ႁူႉမၼ်းမႃး လူင်းတၢင်းတႂ်ႈ။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ၸႂ်လေႃးၽၵေႃႈဢမ်ႇမီး ၸႂ်တေႃးသၵေႃႈဢမ်ႇမီး ၸႂ်မေႃးႁ မႃႇၼၵေႃႈဢမ်ႇမီးၼႆ ႁၼ်ယူႇ ႁူႉယူႇ ယွမ်းႁပ်ႉႁူမ်ၸူမ်း ယွမ်းႁပ်ႉႁူမ်ၸူမ်းႁပ်ႉတွၼ်ႈ တီႈမၼ်းပဵၼ်ယူႇမီးယူႇၼႆႉ ႁၼ်ယူႇ ႁူႉယူႇ မီးယူႇ သမ်ႉၸႂ်ႈၵဝ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း မီးၸဵပ်း ၸဵပ်းၼႆႉ သမ်ႉၸႂ်ႈၵဝ် ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးတုၵ်ႉၶ တုၵ်ႉၶၼႆႉ ၸႂ်ႈၵဝ် ဢၼတ်ႉတ။ လၢႆးၽိုၵ်းမၼ်းၼႆႉ လူဝ်ႇၽိုၵ်းၸိူင်ႉၼႆ။ ၸင်ႇဝႃႈ ယႃႇပေပၢႆႈတုၵ်ႉၶၼၼ်ႉ ယႃႇပေပၢႆႈၸဵပ်းၼၼ်ႉ။ ပေႃးႁဝ်းၵႆႉပၢႆႈၸဵပ်း ၵႆႉပၢႆႈတုၵ်ႉၶ ဢမ်ႇၶၢမ်ႇတုၵ်ႉၶ ဢမ်ႇၶၢမ်ႇၸဵပ်းလႆႈၼႆၸိုင် ပေႃးႁဝ်းထူပ်းမႃးတႄႉတႄႉယဝ်ႉ ႁဝ်းတေႁဵတ်းႁိုဝ်လႃႇ၊ ႁဝ်းတေဢဝ်သင်ပဵၼ်ဢၼ်ၵႄႈလိတ်ႈမၼ်းလႃႇ၊ ႁဝ်းတေပိုင်ႈသင်တႄႉ။ ႁဝ်းၵႂႃႇပိုင်ႈမေႃပိုင်ႈသႃႇဝုၼ်ႇၵေႃႈ မၼ်းဢမ်ႇယဝ်ႉၼႃႇ၊ ၶွင်ပွၵ်ႈပိူၼ်ႈယႃၵေႃႈ မၼ်းဢမ်ႇၸႂ်ႈတေၵိုင်ႉၵၢင်ႉႁၢႆၵမ်းလဵဝ်လူး။ တွင်ႈပဵၼ်သႃႇဝုၼ်ႇသႃႇမႃႉ ၶဝ်ၵေႃႈပဵၼ်ယေႃးၵႃႇ ယင်းပဵၼ်ၵႅၼ်ႇသိူဝ်ႇ သႃႇဝုၼ်ႇၼႆႉ။ ယႃႇပေဝႃႈ ၵူၼ်းယူဝ်းယူဝ်းႁဝ်းဢႃႈ ၶဝ်ၵေႃႈယင်းပဵၼ်ဢႃႈ။ ပေႃးဝႃႈၶဝ်မေႃယႃႁၢႆတႄႉၼႆၸိုင် ၼႆၵေႃႈ ၶဝ်လူဝ်ႇယႃၶဝ်ဢွၼ်တၢင်းဢႃႈ တႄႉ။ ၵွပ်ႈပိူဝ်ႈၼၼ်ၼႆ ဢမ်ႇမီးၽႂ်လွတ်ႈလႆႈ လွတ်ႈတႄႉ သၵ်ႉသႃႇၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းဢမ်ႇႁၢႆၶၢတ်ႇလႆႈ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်တီႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ လွင်ႈတၢင်းယေႃးၵႃႇ တၢင်းၸဵပ်းတၢင်းပဵၼ်ၼႆႉ ၵွပ်ႈပိူဝ်ႈမၼ်းမိူၼ်ႁိူၼ်းလင်ၼိုင်ႈယဝ်ႉဢႃႈ။ ဢၼ်ႁဝ်းယူႇမႃးၼႂ်းၶၢဝ်းယၢမ်းႁိုင်ၼႆႉ ၵွပ်ႈပိူဝ်ႈမၼ်းယူႇမႃးၶၢဝ်းယၢမ်းႁိုင်ပူၼ်ႉၼႃႇၼႆလႄႈ ႁိူၼ်းမၼ်းၵေႃႈ တေလူႉတေၵွႆ တေၵူၼ်ႇတေပင်းဢဝ်ဢႃႈ မိူၼ်မိူဝ်ႈၵူႈပွၵ်ႈပွၵ်ႈ။ ႁဝ်းယၢမ်ႈယူႇႁိူၼ်းၸိူင်ႉၼႆၵေႃႈ ထိုင်ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်မႃးၼႆၵေႃႈ ႁဝ်းလူဝ်ႇပိၼ်ႇလၢႆးယူႇဢႃႈၼႃႇ။ မိူဝ်ႈၵူႈပွၵ်ႈ ႁဝ်းယူႇႁိူၼ်းလိၼ် ယူႇႁိူၼ်းဢုတ်ႇလိၼ် ယူႇႁိူၼ်းမႆႉ ၵေႃႈၼႆ မူတ်ႉပူင်မူင်ႈမႅင်းၼႆႉ သႆႉၵိၼ်တၢင်းၼႂ်းမၼ်းမူတ်းယဝ်ႉၼေႃႈ။ ဢဝ်သီတႃၵေႃႈတိူၵ်ႈဢႃႈ မၼ်းႁၢင်ႈလီတၢင်းၼွၵ်ႈၵၼ်ၼႃႇ တၢင်းၼႂ်းၼႆႉ မၼ်းပေႃးၵိၼ်ယူႇ တင်းမိူဝ်ႈတင်းဝၼ်းယဝ်ႉၼႃႇ။ မၼ်းတေၵူၼ်ႇတေလူႉတေၵွႆတေပင်း ဝၼ်းၼိုင်ႈၸဝ်ႉၸဝ်ႉဢႃႈ။ ၵွပ်ႈပိူဝ်ႈႁိူၼ်းၼႆႉ မၼ်းတိုၼ်းတေလႆႈလၢႆႈ ၽဝႁိူၼ်းမႂ်ႇထႅင်ႈၼႃႇ။ ၵွပ်ႈပိူဝ်ႈၼၼ် ႁိူၼ်းၵဝ်ႇႁဝ်းၼႆႉ ဝႃႈတႄႉ မၼ်းဢမ်ႇပေႃးလီသေလၢႆ။ တႃႇဢဝ်ႁိူၼ်းမႂ်ႇၼႆႉ မၼ်းလူဝ်ႇလႆႈမႄးၼမ်ဢႃႈ။ ၵုမ်ႇၵၢၼ်မႄးႁိူၼ်းၵဝ်ႇ တိၵ်းတိၵ်း မၼ်းဢမ်ႇယဝ်ႉဢႃႈ။ မႄးတီႈၼိုင်ႈ ႁမ်ႉၵွႆတီႈၼိုင်ႈ၊ မႄးတီႈၼိုင်ႈ ႁမ်ႉၵွႆတီႈၼိုင်ႈ ၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉၵေႃႈ ၵွပ်ႈပိူဝ်ႈၼၼ် ၼႅတ်ႈႁႃဢၵျွင်းမၼ်းဝႆးဝႆးၼႆ ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼၼ်ႉ ႁဝ်းလူဝ်ႇၼႅတ်ႈႁႃႁိူၼ်းမႂ်ႇ တီႈဢၼ်မၼ်းၶႅမ်ႉလိူဝ်ဢၼ်ၵဝ်ႇၼႆႉ။ ပေႃးတေဝႃႈတႄႉ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈၼႆၵေႃႈ လႆႈဝႃႈဢမ်ႇလီထွမ်ႇၼင်ႇၵဝ်ႇ။ ပေႃးတေဝႃႈဢဝ်ၵႂၢမ်းႁၢင်ႈလီၼႆၵေႃႈ မၼ်းၵေႃႈသမ်ႉတိူဝ်ႉၼၼ်ႉၼေႃႈ၊ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉၼင်ႇၵဝ်ႇ။ ၵူၼ်းႁဝ်းၼႆႉ ယူႇလႂ်ႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃး ယႃၸိူဝ်းၵေႃႈဢမ်ႇႁၢႆမႃးၼႆၵေႃႈ ၵႃႈတေလႆႈယွမ်းဢႃႈ။ ယႃၵေႃႈတၢႆ ဢမ်ႇယႃၵေႃႈတၢႆဢႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးၶႂ်ႈမၼ်းႁၢႆၼႆ မၼ်းလူဝ်ႇ ပေႃးဝႃႈၵမ်းတိူၵ်ႈတိူၵ်ႈ လူဝ်ႇတၢႆၵၼ်ၼႃႇၼေႃႈ။ တၢႆၵေႃႈ ယူႇၸၢတ်ႈၼႃႈၵေႃႈႁၢႆဢႃႈ ယေႃးၵႃႇတီႈမၼ်းပဵၼ်ၼႆႉ။ ၵူၺ်းၵႃႈ ဢၼ်ႁဝ်းႁဵတ်းဝႆႉၼႆႉ လီယဝ်ႉႁႃႉ၊ ႁဝ်းမီးယၢင်ႇဝႆႉယဝ်ႉ၊ ႁဝ်းမီးၸိူဝ်ႉၽၼ်းလီယဝ်ႉႁႃႉ ဢၼ်ႁဝ်းတေတၢႆၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလဵဝ်ၼႆၸိုင် မၼ်းတေၵိုတ်းမႆႈ မၼ်းတေၵိုတ်းၽိတ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းပဵၼ်ယူႇ မီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၼ်းၸႂ်ႉမၼ်းမႃးႁိုင်ယဝ်ႉ ပေႃးပဵၼ်မဵဝ်း လူတ်ႉၵႃးၼၼ်ႉၵေႃႈ ၼွတ်ႉမၼ်းၶႂ်ႈလူမ်ပႅတ်ႈယဝ်ႉ။ ပေႃးပဵၼ်မဵဝ်းၵႃးမဵဝ်းလူတ်ႉၼၼ်ႉၵေႃႈ မၼ်းၶႂ်ႈလႃႉလင်ပႅတ်ႈဢႃႈ၊ မၼ်းဢမ်ႇၶႂ်ႈၶိုတ်းၵၢပ်ႈၶိုတ်းၽၢၼ်ပႅတ်ႈယဝ်ႉ။ မၼ်းဢမ်ႇသိုဝ်ႉဢၼ်ၶိုတ်းၵၢပ်ႈၶိုတ်းၽၢၼ်၊ မၼ်းဢမ်ႇၸႂ်ႉဢၼ်ၶိုတ်းၵၢပ်ႈၶိုတ်းၽၢၼ်၊ မၼ်းဢမ်ႇၸႂ်ႉဢၼ်မႂ်ႇမႂ်ႇ ဢၼ်ဢွၵ်ႇမႂ်ႇမႂ်ႇ။ ပေႃးလီဝႃႈတႄႉ ႁိူၼ်းၼႆႉၵေႃႈ လူဝ်ႇယူႇဢၼ်မႂ်ႇမႂ်ႇ ဢၼ်ပိူၼ်ႈႁဵတ်းပေႃႇမႂ်ႇမႃး။ ၵႃးၼၼ်ႉၵေႃႈ လူဝ်ႇၶီႇဢၼ်မႂ်ႇ။ ဢၼ်ၵဝ်ႇမၼ်းမႃးပူၼ်ႉမႃး 40 ပီယဝ်ႉၼႆႉ မၼ်းဢမ်ႇၸႂ်ႉၵၢၼ်သင်လႆႈယဝ်ႉၼႃႇ။ ပေႃးဢၢႆႈၵႂႃႇမွၵ်ႈ 4 ဝႃး 5 ဝႃး ၵႂႃႇတိၵ်းတိၵ်းယဝ်ႉၼႃႇ။ ၶွင်ဢၼ်ၼွတ်ႉမၼ်းလူမ်မူတ်းယဝ်ႉလူး။ ၵူၼ်းႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ယႃႇပေမုင်ႈမွင်းႁႂ်ႈမၼ်းႁၢႆ၊ မၼ်းတိုၼ်းဢမ်ႇႁၢႆ၊ ဝၼ်းၼိုင်ႈဝၼ်းၼိုင်ႈၵေႃႈ မၼ်းတိုၼ်းတေၸဵပ်းဢဝ်ၸိူင်ႉၼၼ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ႇၼႆႉ မၼ်းပဵၼ်ၽွၼ်းဢၵျူဝ်း တေပဵၼ်ႁဵတ်ႇႁၢင်ႈဢၵျွင်း။ ပေႃးႁဝ်းဢမ်ႇၶႂ်ႈလႆႈၸိူင်ႉၼႆထႅင်ႈၼႆႉ ႁဝ်းဢမ်ႇၶႂ်ႈလႆႈဢၼ်ႁိူၼ်းၵဝ်ႇသဝ်းဝၢင်းမွင် ႁဝ်းဢမ်ႇၶႂ်ႈလႆႈဢၼ်တီႈလူတ်ႉၵႃး တီႈဢၼ်ၼွတ်ႉမၼ်းလူမ်ၵႂႃႇမူတ်းယဝ်ႉၼႆၸိုင် ၼႆၵေႃႈ ႁဝ်းလူဝ်ႇႁႃႁိူၼ်းမႂ်ႇ တီႈဢၼ်မၼ်းမေႃၵွႆမေႃလႅဝ်ၼၼ်ႉ တီႈဢၼ်မၼ်းလီလိူဝ်သေလီ ၶႅမ်ႉလိူဝ်သေၶႅမ်ႉ ၶိုၼ်ႈလိူဝ်သေၶိုၼ်ႈထႅင်ႈၼၼ်ႉ ၼႆၵေႃႈ လူဝ်ႇၶတ်းၸႂ်လႄႈ ႁႃႁႂ်ႈမၼ်းလႆႈၼႆ။ ၵူၺ်းၵႃႈ တႃႇတေႁႂ်ႈႁႃမၼ်းလႆႈၼၼ်ႉၼႆၵေႃႈ တေလႆႈဢဝ်သင်လႅၵ်ႈဢဝ်ၼႆ တေလႆႈဢဝ်ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉလႅၵ်ႈဢဝ်။ ၸင်ႇဝႃႈ ႁဝ်းလူႇႁဝ်းတၢၼ်း တူဝ်ႁဝ်းၸႂ်ႁဝ်းၼႆႉ ယႃႇပေထၢင်ႇဝႃႈ မၼ်းတေယွမ်းၼၼ်ႉၼႃႇ။ ႁဝ်းလူႇၼမ်ၵႃႈႁိုဝ် ႁဝ်းႁတ်းၼမ် ၸုၼ်ႉၼမ်လႆႈၵႃႈႁိုဝ်ၼႆၵေႃႈ တူဝ်ႁဝ်းၼၼ်ႉၼႆၵေႃႈ မၼ်းၵႂႃႇၵဵပ်းဝႆႉတၢင်းၼႃႈယဝ်ႉဝႃႈ။ မၼ်းၵႂႃႇႁဵတ်းႁိူၼ်းၶႅမ်ႉၶႅမ်ႉပၼ်ႁဝ်းတၢင်းၼႃႈယဝ်ႉဝႃႈ။ ယႃႇပေမႆႈၸႂ်ဢႃႈ။ ဢမ်ႇၸႂ်ႈဝႃႈ ႁဝ်းလူႇဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ပေႃးၵဝ်ၵႆႉလူႇၸိူင်ႉၼႆတိၵ်းတိၵ်းၼႆ မၼ်းတေသဵင်ႈယဝ်ႉၼႆ မၼ်းသဵင်ႈၼင်ႇၵဝ်ႇ။ ၸႂ်ႈလူး မိုၼ်းတႃမႃးၵေႃႈ မိူၼ်ၵဝ်ႇမူတ်းၼၼ်ႉၼႆ ပေႃးလီဝႃႈတႄႉၵေႃႈ လႆႈဝႃႈ တေလူႇၶႃဢမ်ႇမီးၼႆၼႃႇ။ ၶႃၼႆႉပဵၼ်ဢၼတ်ႉတၼႆၼႃႇ။ ပေႃးတိုၼ်ႇ ပေႃးဝႃႈပေႃးယဝ်ႉၼႆၵေႃႈ ယင်းမီးၶႃယူႇၼၼ်ႉ ၵႂႃႇမႃးမႃးလႆႈၼႃႇ။ မၼ်းပဵၼ် ပိူၼ်ႈႁွင်ႉဝႃႈပဵၼ်ၼႃႇမထမ်းၵူၺ်းလူး။ ဢမ်ႇၸႂ်ႈႁဝ်းလူႇတႄႉၼႃႇ။ မိူၼ်ၼင်ႇႁဝ်းတႅပ်းတတ်းသိၼ်ၸႂ်တၢင်းၼႂ်းလိုၵ်ႉလိုၵ်ႉၼၼ်ႉၼႃႇ၊ မၼ်းၸဵပ်းၶႃၵေႃႈ ဢမ်ႇမီးၶႃ ၵဝ်လူႇယဝ်ႉ၊ ၸဵပ်းဢႅဝ်ၵေႃႈ ဢမ်ႇမီးဢႅဝ် ၵဝ်လူႇယဝ်ႉ၊ ၸဵပ်းတွင်ႉၵေႃႈ ဢမ်ႇမီးတွင်ႉ ၵဝ်လူႇယဝ်ႉ၊ ၸဵပ်းတူဝ်ၵေႃႈ ဢမ်ႇမီးတူဝ် ၵဝ်လူႇယဝ်ႉ၊ ၸဵပ်းၸႂ်ၵေႃႈ ဢမ်ႇမီးၸႂ် ၵဝ်လူႇယဝ်ႉ။ ဝႆႉၸႂ်တီႈလႂ် မၼ်းၸင်ႇတေၶႅမ်ႉဢႃႈ။ မၼ်းသမ်ႉတေလႆႈဢၼ်ၶႅမ်ႉဢၼ်လႅပ်ႈလႄႈၼႆႉ လူဝ်ႇဢဝ်ငဝ်ႈဢၵျွင်းမၼ်းဢွၵ်ႇၵမ်းလဵဝ်ဢႃႈ။ ပေႃးဢဝ်ငဝ်ႈဢၵျွင်းမၼ်းဢွၵ်ႇလႆႈၼႆ မၼ်းတေသၢမ်းသႃႇၵတ်းယဵၼ်ဢႃႈ၊ ဢမ်ႇပွၵ်ႈၶိုၼ်းတၢင်းလင်ဢႃႈ၊ ၵႂႃႇတၢင်းၼႃႈတိၵ်းတိၵ်းၼၼ်ႉၼႃႇ၊ မၼ်းလူဝ်ႇႁႃႁိူၼ်းမဵဝ်းၼၼ်ႉဝႃႈ။ ၵူၼ်းႁဝ်းၵိူတ်ႇမႃးၼႂ်းလူၵ်ႈလေႃးၵႃႉၼႆႉ ၵေႃႉလႂ်ၵေႃႈဢမ်ႇၶႂ်ႈတုၵ်ႉၶ၊ ၵေႃႉလႂ်ၵေႃႈဢမ်ႇၶႂ်ႈယူႇယၢပ်ႇၽိုတ်ႇယၢပ်ႇၸႂ်၊ ၵေႃႉလႂ်ၵေႃႈၶႂ်ႈယူႇႁိူၼ်းလီလူတ်ႉလီ၊ ၶႂ်ႈမီးလူတ်ႉလီ ၶႂ်ႈမီးႁိူၼ်းလီ ၶႂ်ႈမီးလုၵ်ႈလီလၢင်းလီၵူႈၵေႃႉ၊ ၶႂ်ႈမီးၽူဝ်လီမေးလီၵူႈၵေႃႉ။ မီးၽႂ်တီႈဢမ်ႇၶႂ်ႈမီးၼႆ၊ ၶႂ်ႈမီးၵၼ်ၵူႈၵေႃႉဢႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈၶႂ်ႈမီးၼႆၸိုင် ဢၼ်မၼ်းလီလိူဝ်သေၼႆႉထႅင်ႈၼႆႉ ဢၼ်တီႈမၼ်းမေႃလူႉမေႃၵူၼ်ႇမေႃပင်း။ ၵွပ်ႈပိူဝ်ႈၼႂ်းလူၵ်ႈလေႃးၵႃႉၼႆႉၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ တူဝ်ၼိုင်ႈလႄႈတူဝ်ၼိုင်ႈ ၸႂ်ၼိုင်ႈလႄႈၸႂ်ၼိုင်ႈ မၼ်းဢမ်ႇမိူၼ်ၵၼ်ၼႃႇ။ တေႃႈၼင်ႇၸႂ်ႁဝ်းၼႆႉ မၢင်ပွၵ်ႈၼႆႉ ၼိုင်ႈဝၼ်းၼိုင်ႈဝၼ်းၼႆႉ မၼ်းပေႃးလႅၵ်ႈလၢႆႈယဝ်ႉၼႃႇ။ ၵၢင်ၼႂ်ၸဝ်ႉမႃး သမ်ႉပဵၼ်ပိူင်ၼိုင်ႈဢေႃႈ၊ ၵၢင်ဝၼ်းမႃး သမ်ႉပဵၼ်ပိူင်ၼိုင်ႈဢေႃႈ၊ လႃႈဝၼ်းမႃး သမ်ႉပဵၼ်ပိူင်ၼိုင်ႈဢေႃႈ၊ ၶမ်ႈမႃးၼႆႉ သမ်ႉပဵၼ်ပိူင်ၼိုင်ႈယဝ်ႉၼႃႇ။ ၸႂ်ႁဝ်းၼႆႉ ယင်းယူႇတီႈၵဝ်ႇလူး။ ၵွပ်ႈပိူဝ်ႈၼၼ် မဵဝ်းတီႈဢၼ်မၼ်းႁႂ်ႈပဵင်းပေႃးၸႂ် တဵင်ႈသဵင်ႈ မၼ်းပဵင်းပေႃးၸႂ်လႆႈ။ ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းမၼ်းလႄႈ လႆႈတႄႉတႄႉၵေႃႈ ဢမ်ႇပဵင်းပေႃးၸႂ်လႆႈ မီးသင်ၵေႃႈယဝ်ႉ။ ၵူၺ်းၵႃႈ လွင်ႈတၢင်းတီႈႁဝ်းဝႃႈ တႃႇတေလႆႈမႃးၼၼ်ႉၼႆႉ ပေႃးႁဝ်းလႆႈမႃးယဝ်ႉၼႆၸိုင်ၼႆႉ မၼ်းမီးလွင်ႈတၢင်းၵိုတ်းၽိတ်းၵိုတ်းၽိင်ၼႅင် သႃႇ တၢင်းၼႃႈၼၼ်ႉ ၵွပ်ႈပိူဝ်ႈမၼ်းမီးဝႆႉ ၸႅင်ႈၸႅင်ႈလႅင်းလႅင်းယူႇယဝ်ႉ။ ပေႃးႁဝ်းၶတ်းၸႂ်ႁဵတ်းတႄႉၼႆၵေႃႈ မၼ်းတေၶႅမ်ႉလိူဝ်တီႈႁဝ်းယူႇၼႂ်းလေႃးၵႃႉလူင်ၼႆႉၵွၼ်ႇ။ မၼ်းတေၶႅမ်ႉလိူဝ်ၼႆႉ ၸၢင်ႈၼပ်ႉဢၢၼ်ႇၶပ်ႉမၼ်းလႆႈဢႃႈ တင်းပျေႃႇတင်းမူၼ်ႈတင်းသိူဝ်း ဢၼ်ႁဝ်းယၢမ်ႈႁေႃးမႃးၼၼ်ႉၼႃႇ။ ပေႃးမၼ်းပဵတ်ႇၶၢပ်ႈမႂ်ႇယဝ်ႉၵေႃႈ ၶၢပ်ႈမႂ်ႇၼႆႉ ၵျႃႉလိူဝ်ၶၢပ်ႈၵဝ်ႇဢေႃႈ၊ ႁိူၼ်းမႂ်ႇၼႆႉ ၵျႃႉလိူဝ်ႁိူၼ်းၵဝ်ႇဢေႃႈ၊ လူတ်ႉမႂ်ႇၼႆႉ ၵျႃႉလိူဝ်လူတ်ႉၵဝ်ႇဢေႃႈ၊ မၼ်းၶႅမ်ႉလိူဝ်ၵဝ်ႇၼၼ်ႉၼႃႇ။ ဢၼ်ၵဝ်ႇၼႆႉ ႁဝ်းၸႂ်ႉမႃးႁိုင်ယဝ်ႉလူး၊ မဵဝ်းသင်ၵေႃႈယဝ်ႉ ပေႃးၸႂ်ႉမႃးႁိုင်ၼႆႉ မၼ်းၶႂ်ႈၵဝ်ႇသဝ်ႈဝၢင်းမွင်ပႅတ်ႈယဝ်ႉသေ မိူၼ်ၶူဝ်းၼုင်ႈၶူဝ်းဝႆႁဝ်းၼႆႉ ပေႃးမၼ်းၸႂ်ႉမႃးႁိုင်ယဝ်ႉၼႆၵေႃႈ မၼ်းၵဝ်ႇယဝ်ႉၼႃႇ။ ပေႃးၶႂ်ႈမၼ်းႁၢင်ႈလီ လူဝ်ႇပဵၼ်ဢၼ်မႂ်ႇၼၼ်ႉၼႃႇ။ တူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ တႃႁဝ်း ႁူႁဝ်း လင်ႁဝ်း တူဝ်ႁဝ်း ၸႂ်ႁဝ်းၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၸႂ်ႉမႃးယဝ်ႉၼႆ မၼ်းတေႁၢင်ႈလီႁၢင်ႈငၢမ်း ႁိုဝ် တီႈၶႃႈမႃးၸႂ်ႉလူးၼႆ။ ပေႃးမၼ်းၸႂ်ႉမႃးႁိုင်ယဝ်ႉၵေႃႈ ဢၼ်လႂ် ပေႃးမၼ်းၸႂ်ႉႁိုင်ယဝ်ႉ ၵဝ်ႇသဝ်ႈဝၢင်းမွင်ပႅတ်ႈဢႃႈ။ တႃႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းၵႆႉၸႂ်ႉႁိုင်ၼႃႇၼႆၵေႃႈ မူဝ်းဢႃႈ။ ႁူၼၼ်ႉၵေႃႈ ပေႃးႁဝ်းၵႆႉၸႂ်ႉမၼ်းၼမ်ပူၼ်ႉၵေႃႈ ၼူၵ်ႇဢႃႈ။ ၶဵဝ်ႈၼၼ်ႉၼႆ ပေႃးႁဝ်းၵႆႉၵဵဝ်ႉၵိၼ်မၼ်းယူႇသေႇသေႇၵေႃႈ သမ်ႉဝၢင်ႈဢႃႈ၊ ပဵၼ်ၶဵဝ်ႈၸဵပ်းၶဵဝ်ႈဝၢင်ႈဢႃႈ။ တူဝ်ႁဝ်းၼၼ်ႉ ႁႅင်းႁဝ်းၼၼ်ႉၼႆႉ ပေႃးႁဝ်းၵႆႉၸႂ်ႉပၼ်မၼ်းယူႇသေႇသေႇၼႆၵေႃႈ မၼ်းပဵၼ်ဢၼ် မိူၼ်ၵဝ်ႇပႅတ်ႈဢႃႈ။ ၼိူဝ်ႉၼင်ႁဝ်း တူဝ်ႁဝ်းၼၼ်ႉၵေႃႈ ပဵၼ်ဢၼ်ႁဵဝ်ႇၵႂႃႇသဵင်ႈသဵင်ႈ။ ပေႃးထဝ်ႈပေႃးၵႄႇမႃးၵေႃႈ ပိူဝ်ႈၼၼ်ဢႃႈ ႁဝ်းလႆႈၸႂ်ႉမၼ်းမႃးႁိုင်ယဝ်ႉၼႆလႄႈ ႁဝ်းၵေႃႈဢမ်ႇပေႃးလူဝ်ႇသေလၢႆမၼ်းၵေႃႈႁိုဝ်။ ၼႂ်းၸူဝ်ႈႁဝ်းယင်းတိုၵ်ႉမီးယူႇၼႆႉ ႁဝ်းၵေႃႈလူဝ်ႇႁတ်းၸုၼ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁူတ်းၼမ်ႉႁႂ်ႈပေႃးထိုင်သၢႆး ၼွၼ်းငၢႆႁႂ်ႈပေႃးႁၼ်တွင်ႉၾႃႉ ပေႃးတေမိူၵ်ႈႁႂ်ႈပေႃးတူၵ်းၵူၼ်ႈၼႃႈလၢႆးဝႃႈ ပေႃးတေလီၼိုင်ႈၶိုၼ်ႈ ႁႂ်ႈပေႃးလႆႈၼိပ်ႉပၢၼ်ႇဝႃႈ။ မိူၼ်တေႇဝတၢတ်ႈၼၼ်ႉၼႃႇ မိူၵ်ႈၵေႃႈမိူၵ်ႈတႄႉ တူၵ်းထိုင်ၵူၼ်ႈၼႃႈလၢႆးပုၼ်ႉၼႃႇ။ ၵူၺ်းၵႃႈ ဝၢႆးမႃးၼႆႉ သမ်ႉတေပဵၼ်ပၸ်ႉၸေႇၵပုတ်ႉထၼင်ႇၵဝ်ႇၼၼ်ႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ တေလႆႈပဵၼ်ၽြႃးလဵၵ်ႉၼိုင်ႈသူႇ တၢင်းၼႃႈမႃး ပေႃးဝၢႆးသေ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ ၼိပ်ႉပၢၼ်ႇၵႂႃႇယဝ်ႉၵေႃႈ ပိူၼ်ႈမိူၵ်ႈၵေႃႈမိူၵ်ႈတႄႉၼၼ်ႉ ၶတ်းၽြႃးပဵၼ်ၸဝ်ႈႁဝ်း ၵူႈၽဝၸၢတ်ႈပၢၼ် လွင်ႈတၢင်း ၽြႃးပဵၼ်ၸဝ်ႈႁဝ်း လႆႈသၢင်ႈထႅမ်ပႃႇရမီႇမႃးၼၼ်ႉၼႆၵေႃႈ ဢမ်ႇငၢႆႈငၢႆႈတေႃႇတေႃႇၼင်ႇၵဝ်ႇ။ ၼင်ႇလႄႈ ပေႃးတေပဵၼ်ႁႅင်းတူဝ်ႁႅင်းၸႂ်ႁဝ်း ၵႂႃႇတၢင်းဝၼ်းတႃႇမိူဝ်းၼႃႈၼၼ်ႉၼႆၵေႃႈ မိူဝ်ႈပၢၼ်ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းၼႂ်းၵျွင်းၸေႇတဝုၼ်ႇ ၶွင်ၼႃႇထပိၼ်ႇတိၵသထေး ယူႇဝႆႉၼၼ်ႉ ၵူၼ်းၼႂ်းထမ်ႇမသၽႃးၼႆႉၼႃႇ ၼႂ်းထမ်ႇမယုင်ႇၼႆႉ ထမ်ႇမသႃႇရႃႇၼၼ်ႉၼႃႇ မိူၼ်ႁဝ်းယူႇမိူဝ်ႈလဵဝ်ၼႆႉ ပဵၼ်တီႈဢၼ်မႃးတွင်ႈထၢမ်တြႃးၵၼ် ပဵၼ်တီႈဢၼ်ႁေႃးတြႃးၵၼ်ၼႆႉၵေႃႈ လႆႈပွင်ႇၸႅင်ႈလႅင်းသႂ် ဢၼ်လႆႈတြႃးၶေႃႈလႂ်ၼႆႉၵေႃႈ ၵွပ်ႈပိူဝ်ႈသႃႇဝၵ ၽြႃးပဵၼ်ၸဝ်ႈႁဝ်း မီးဝႆႉတဵမ်ပိၵ်ႉ ဢၵ်ႉၶရသႃႇဝၵလႄႈသင် မႁႃႇသႃႇဝၵလႄႈသင်ၼႆႉ ၽႂ်ၶႂ်ႈထၢမ်ၵေႃႈလႆႈ ၽႂ်မိုတ်ႈၵူၺ်းၵေႃႈလႆႈ ၶဝ်ၵႂႃႇတွင်ႈထၢမ်တြႃး ၼၼ်ႉ ၸုမ်းၼိုင်ႈ ၸုမ်းၼိုင်ႈ ဢုပ်ႇဢူဝ်းၵၼ်လွင်ႈတေႇဝတတ်ႈဝႃႈ။ ဢေႃႈ တေႇဝတတ်ႈၼႆႉ ၵိူတ်ႇမႃးၼႂ်းၽဝၸၢတ်ႈၼႆႉၵူၺ်းၼႆၵေႃႈ ႁဵတ်းႁၢႆႉပၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢၢင်ႈဢဝ်ၽြႃးပဵၼ်ၸဝ်ႈႁဝ်းၼႆႉ တၢႆလၢႆပွၵ်ႈလၢႆၵမ်းၵေႃႈ ဢမ်ႇပဵၼ်လႆႈ။ ပၼ်ၸၢင်ႉ ၼႃႇလႃႇၵိရိၼၼ်ႉ ပၼ်မၼ်းၵိၼ်လဝ်ႈလႄႈ တႃႇတေဢဝ်ဢွၵ်ႇမႃး ပွႆႇမႃးတေႃးတိုၵ်းသႂ်ႇၽြႃးပဵၼ်ၸဝ်ႈၼႆၵေႃႈ ဢမ်ႇႁဵတ်းလႆႈ။ ထိုင်မႃးၵိုတ်းသွင်ႇၼႃႈၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈႁဝ်း ဢဝ်ၽုင်းတၶူဝ်း ႁႄႉဝႆႉၵေႃႈ ဢဝ်မၼ်းသၢင်ႇလဝ်ႈမၼ်းၼႆလႄႈ ႁေႃးတြႃးပၼ်မၼ်းၼႆလႄႈ ဢမ်ႇၸၢင်ႈႁဵတ်းႁၢင်ႈၽြႃးပဵၼ်ၸဝ်ႈ။ ၼၼ်ႉၵေႃႈ ဢဝ်ၸူၼ်တီႈဢၼ်ယိင်း ၵူၼ်းႁၢႆႉၵူၼ်းၸူၼ် တူဝ်ၼၼ်ႉ တီႈယိင်းပိုၼ်ႉၵၢင်ႇ ယိင်းၵၢင်ႇၼၼ်ႉ ယိင်းၵဵင်ႇၼၼ်ႉ ယိင်းၸိူဝ်းၵေႃႈ ဢမ်ႇတိူဝ်ႉလႆႈထိုင်ၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ဢဝ်မၢၵ်ႇႁိၼ်ၵိင်ႈတူၵ်းမႃး ဢၼ်တေႁႅမ်ၽြႃးပဵၼ်ၸဝ်ႈႁဝ်းတၢႆၼႆႉလႄႈ တေႃႇတႄႉ မၢၵ်ႇႁိၼ်ၵၢပ်ႇမၼ်းၼၼ်ႉၼႃႇ တႅၵ်ႇဢၼ်လႄႈ မႃးတိူဝ်ႉသႂ်ႇၽႃႇတိၼ်ၽြႃးပဵၼ်ၸဝ်ႈ။ ဢေႃႈ တေႇဝတတ်ႈၼႆႉ မိူၵ်ႈတႄႉၼႆႉ ၶဝ်ဢုပ်ႇဢူဝ်းၵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း လႆႈမႃးၶိုတ်းယိၼ်း သူဢုပ်ႇဢူဝ်းသင်ၵၼ်ၼႃႇ သူလၢတ်ႈသင်ၵၼ်ၼႃႇ ၸဝ်ႈႁဝ်းၶဝ်လၢတ်ႈသင်ၵၼ် မီးလွင်ႈတၢင်းသင်ၼႆ ၶဝ်ၵေႃႈဝႃႈ လွင်ႈတၢင်းတေႇဝတတ်ႈၼၼ်ႉ။ ပေႃးဝႃႈလွင်ႈတၢင်းတေႇဝတတ်ႈယဝ်ႉၼႆၸိုင် တေႇဝတတ်ႈတႄႉ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်း ဢၼ်တီႈမၼ်းဢဝ်ၵဝ်တၢႆၼႆႉ ၵူႈလၢႆၸၢတ်ႈလၢႆပွၵ်ႈၵေႃႈ မၼ်းယၢမ်ႈဢဝ်ၵဝ်တၢႆမႃးၼႆႉ ဢမ်ႇၸၢင်ႈဝႃႈမၼ်းဢႃႈ ဢၢၼ်ႇၼပ်ႉၶပ်ႉဢမ်ႇလႆႈဢႃႈ။ တေႃႈၼင်ႇႁဵတ်းႁႂ်ႈၵဝ်ၸႂ်သၼ်ႇ ႁဵတ်းႁႂ်ႈၵဝ်ၸႂ်ၵူဝ်ၼႆႉ ယင်းဢမ်ႇမီးၼႆ မၼ်းၶႂ်ႈႁဵတ်းႁၢႆႉပၼ်ၵဝ်တၢၼ်ႇၼၼ်ႉသေတႃႉၵေႃႈဝႃႈ ယႃႇပေဝႃႈတေႁွင်ႉတေႁႆႈဢႃႈဝႃႈ ၼေႃႇလွင်းၸဝ်ႈႁဝ်းၼၼ်ႉ တေႃႈၼင်ႇဢၼ်တူၵ်းၸႂ် ဢၼ်လီၵူဝ်ၼႆႉ ယင်းဢမ်ႇမီးဝႃႈ ဢၼ်ၼႃႈ ၵူဝ်တၢႆၸိူင်ႉၼၼ်ၼၼ်ႉ ယွၼ်းၶႂၢင်ႉ ယႃႇပေႁႅမ်လႄႈ ယႃႇပေၶႃႈလႄႈ ဢမ်ႇတွၼ်ႉမီးပွၵ်ႈဝႃႈ။ ၶႂ်ႈႁဵတ်းၵေႃႈႁဵတ်း ၶႂ်ႈႁႅမ်တၢႆၵေႃႈတိူင်းမၼ်းဢႃႈ။ တႃႇတေႁဵတ်းႁႂ်ႈမၼ်းတုမ်ႉတိူဝ်ႉ ၼေႃႇလွင်းၸဝ်ႈႁဝ်းၼႆႉ ဢမ်ႇမီးၵမ်းလဵဝ်ဝႃႈ။ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ငၢႆႈငၢႆႈလူး တႃႇတေသၢင်ႈထႅမ်ပႃႇရမီႇမႃးပဵၼ်ပုတ်ႉထ ဝႃႈၼၼ် တေလႆႈၸုၼ်ႉတႄႉတႄႉၼႃႇ။ ပိူၼ်ႈႁႅမ်ၵေႃႈႁႅမ်တႄႉ ၶႃႈၵေႃႈၶႃႈတႄႉလူး။ မိူဝ်ႈၸၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ပဵၼ်ၸုရထမ်ႇမပႃႇရ မိူဝ်ႈပူၼ်ႉမႃး လၢႆသႅၼ်ၵမ်ႇၽႃႇၼၼ်ႉ ၼႂ်းမိူင်းပႃႇရႃႇၼသီႇ မီးၶုၼ်ႁေႃၶမ်း ဢၼ်ႁွင်ႉဝႃႈ မႁႃႇပထပ မႁႃႇပထပ ပဵၼ်ၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်း ယူႇသဝ်းၵႂႃႇၸိူင်ႉၼၼ်ယဝ်ႉၼႆၸိုင် ႁိုင်မႃးၼႆႉ ၵေႃႉဢၼ်ပဵၼ်ၼၢင်းၸုမ်းလူင်ၶဝ်ၼၼ်ႉ လႆႈပႃးတွင်ႉ။ ပေႃးပႃးတွင်ႉယဝ်ႉ ၽုတ်းၵိူတ်ႇဢွၵ်ႇမႃးၼႆႉ ပေႃးၵိူတ်ႇဢွၵ်ႇမႃး လိူၼ် 2 လိူၼ် 3 လိူၼ် 4 လိူၼ် တေႃႇထိုင် 6 လိူၼ်ဝႃႈ ဢဝ်ၼေႃႇလွင်းၸဝ်ႈၼႆႉ တိုၵ်ႉၵႂႃႇဢၢပ်ႇၼမ်ႉယူႇ။ ၼၢင်းၸုမ်းလူင်ၼၼ်ႉၵေႃႈ သုၵ်ႈဢၢပ်ႇၼမ်ႉၸွမ်း ၵေႃႉဢၼ်ပဵၼ်လုၵ်ႈၸၢႆးလႄႈ တိုၵ်ႉဢၢပ်ႇၼမ်ႉပၼ်ယူႇ။ ၵေႃႈၼႆ ၶုၼ်ႁေႃၶမ်း မႁႃႇပထပၼၼ်ႉ ပေႃးဝႃႈမၼ်းမႃးႁၼ်ယဝ်ႉၼႆတႄႉ ၵွပ်ႈပိူဝ်ႈၼၢင်းၸုမ်းလူင်ၼႆႉ ဢမ်ႇယုမ်ႇယမ်မၼ်းဝႃႈ ဢမ်ႇႁပ်ႉတွၼ်ႈမၼ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းသမ်ႉလူဝ်ႇတူၺ်းလုၵ်ႈလူးၼေႃႈ၊ လူဝ်ႇဢၢပ်ႇၼမ်ႉဢၢပ်ႇသင်ပၼ်လုၵ်ႈၼၼ်ႉၼႃႇ။ တီႈတႄႉတႄႉ ပေႃးဝႃႈမၼ်းမႃး မၼ်းထုၵ်ႇတီႈမႃး လုၵ်ႉမႃး မႃးႁပ်ႉတွၼ်ႈၶုၼ်ႁေႃၶမ်းၼၼ်ႉၼႃႇ။ ၶွင်ၶုၼ်ႁေႃၶမ်းမၼ်းမီးမႃႇၼႃႉယႂ်ႇလူး။ ၵေႃႈၼႆ မၼ်းၵေႃႈႁဵတ်းမိူၼ်ဢမ်ႇႁူႉဝႆႉၵေႃႈ မၼ်းၵေႃႈၵုမ်ႇၵႂႃႇ လုမ်းလႃးလုၵ်ႈမၼ်းၵူၺ်း ဢၢပ်ႇၼမ်ႉပၼ်လုၵ်ႈမၼ်းၸိူင်ႉၼၼ်ၼႃႇ။ တီႈတႄႉၵေႃႈ မၼ်းၵေႃႈလူဝ်ႇပဵၼ်ၸိူင်ႉၼၼ်ၵူၺ်းၼႃႇ။ ၵူၼ်းႁဝ်းတႄႉၵေႃႈ ၶဝ်ပိူၼ်ႈတိုၵ်ႉဢၢပ်ႇၼမ်ႉယူႇၼႆႉ သမ်ႉၶဝ်ႈၵႂႃႇၼႂ်းၵၢင်ၶႄႇဢၢပ်ႇၼမ်ႉၼႆႉ တေၽွႆႇၽႃႈလုၵ်ႈပႅတ်ႈလႄႈ တေမႃးႁႃ ၸဝ်ႈၽူဝ်ၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းၼေႃႈ၊ ယင်းထုၵ်ႇလီမႃးၸဵတ်ႉမႃးတူၺ်းၸွမ်းၵၼ်ၵၼ်ၼႃႇ ပေႃးတေဝႃႈတႄႉ။ မၼ်းသမ်ႉပဵၼ်ၸိူင်ႉၼၼ်ဝႃႈၼႆ ၶုၼ်ႁေႃၶမ်းၼႆႉၵေႃႈ မိူၵ်ႈလူး။ မၼ်းၸင်ႇလႆႈဝူၼ်ႉဝႃႈ ဢေႃႈ တေႃႇၼင်ႇဢႃႇယု 5 လိူၼ် 6 လိူၼ်ၵူၺ်းၼႆႉ မၼ်းပေႃးႁဵတ်းတၢၼ်ႇလႆႈယဝ်ႉၼႆဝႃႈ။ သင်ဝႃႈပေႃးမၼ်းယႂ်ႇမႃးတႄႉ မၼ်းၶႅၼ်းတေဢမ်ႇႁၼ်ၵေႃႈ ပဵၼ်သင်ယဝ်ႉဝႃႈၼႆ ၼၢင်းၼႆႉၼႆႉ ၼၢင်းၸုမ်းလူင်ၼႆႉ ၶဝ်မႄႈလုၵ်ႈၼႆႉ ၼႆဝႃႈ။ မီးၸႂ်ဝူၼ်ႉၸိူင်ႉၼၼ်ဝႃႈ မၼ်းၵေႃႈပဵၼ်ဢၼ်ၸႂ်လမ်ႁႂ်ႈလႄႈ ဢွၵ်ႇၵႂႃႇတၢင်းၼွၵ်ႈဝႃႈၼႆ။ ပေႃးဢွၵ်ႇၵႂႃႇတၢင်းၼွၵ်ႈၵေႃႈ ႁွင်ႉဢၼ်ၵူၼ်းမေႃႁႅမ်ၵူၼ်းၼၼ်ႉ ႁွင်ႉမႃးႁႃမၼ်းၵမ်းလဵဝ်ဝႃႈ။ ပေႃးႁွင်ႉမႃးယဝ်ႉၼႆၸိုင် လၵ်ႉမႃႉလူင်ၼၼ်ႉ ႁွင်ႉမႃးၵေႃႈ မီးသင်ၶႃႈ ၸဝ်ႈႁေႃၶမ်းႁဝ်း။ မိူဝ်ႈလဵဝ်ၵေႃႈ ပုင်ႇဢမိင်ႉပၼ်သူ တေလႆႈဢဝ်ၵူၼ်း တေလႆႈပၼ်တၢမ်ႇၵူၼ်းၵေႃႉၼိုင်ႈဢႃႈ ၼႆ။ ပဵၼ်ၽႂ်ၶႃႈ။ ၶဝ်ႈၵႂႃႇၼႂ်းလုၵ်း ၼၢင်းၸုမ်းလူင်ၼၼ်ႉလႄႈ ၸိုင်လုၵ်ႈမၼ်းၼႃႇ ၵေႃႈဢဝ်လုၵ်ႈမၼ်းမႃး ဢဝ်လုၵ်ႈမႃးတီႈၼႆႈ။ ၵေႃႈၼႆ ၶဝ်ၵေႃႈဢမ်ႇၽွင်းလိူဝ်လႆႈလႄႈ ၶဝ်ၵေႃႈၶဝ်ႈၵႂႃႇၼႂ်းလုၵ်ႈ ၵေႃႈတိုတ်ႉၸၼ်ဢဝ် ၼေႃႇလွင်းၸဝ်ႈႁဝ်း တိုၵ်ႉပဵၼ်လုၵ်ႈဢွၼ်ႇ 6 လိူၼ်ၼၼ်ႉၼႃႇၼေႃႈ၊ မၼ်းပႆႇႁူႉသင်ဢႃႈ 6 လိူၼ်ၼႆႉ။ ပေႃးပဵၼ်ၼေႃႇလွင်းၸဝ်ႈႁဝ်းတႄႉၵေႃႈ မၼ်းၵေႃႈတေဢမ်ႇပဵၼ်ထမ်ႇမတႃႇမိူၼ်ၵူၼ်းယဝ်ႉ၊ မၼ်းၵေႃႈၶႂ်ႈထူးသၢၼ်းလိူဝ်ၵူၼ်းယူဝ်းယူဝ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆၸိုင် ၼၢင်းၸုမ်းလူင်ၼႆႉၵေႃႈ ႁၢမ်ႈၸိူဝ်းၵေႃႈဢမ်ႇထွမ်ႇဢႃႈ၊ ၶဝ်ၵေႃႈဢီးသႂ်ႇဢႃႈလႄႈ ထုပ်ႉလင်ဢႃႈလႄႈ မၼ်းၵေႃႈပွႆႇလုၵ်ႈမၼ်းဢႃႈလႄႈ ၵႃႈၵႃႈတီႈဢႃႈလႄႈ မႃးၸိူင်ႉၼၼ်ၼေႃႈ။ ပေႃးဢဝ်မႃးယဝ်ႉၼႆ မၼ်းၵေႃႈၼႅတ်ႈဢွၵ်ႇမႃးလႄႈ ဢေႃႈ ႁဵတ်းသင်လႃႇ ၸဝ်ႈႁဝ်းတေႁဵတ်းသင်ၶႃႈၼႆၼႆ။ ၵဝ်တေတတ်းမိုဝ်းမၼ်းပႅတ်ႈဢႃႈ ဢၢႆႈၵေႃႉၼႆႉၼႆႉဝႃႈ ၵဝ်တေတတ်းမိုဝ်းမၼ်းပႅတ်ႈဢႃႈ။ ပဵၼ်လုၵ်ႈမၼ်းတႄႉတႄႉၼႆႉ မၼ်းဢမ်ႇၸႂ်ႈပဵၼ်လုၵ်ႈၵဵပ်းၵေႃႈဢမ်ႇၸႂ်ႈ၊ ပဵၼ်လၢၼ်ၵေႃႈဢမ်ႇၸႂ်ႈ၊ ပဵၼ်လုၵ်ႈဢၼ်ဢွၵ်ႇၼႂ်းဢူၵ်းၼႂ်းလိူတ်ႈ ၼႂ်းတူဝ်ၸဝ်ႈၵဝ်ႇတႄႉတႄႉဢႃႈ။ ပေႃးမၼ်းပဵၼ်ယၢၼ်ႇသူႇၵၼ်ၼႆၼႆႉၵေႃႈ ၵိူတ်ႇၽဝၸၢတ်ႈပၢၼ်လႂ် ပဵၼ်ပေႃႈလုၵ်ႈၵၼ်ၵေႃႈ သမ်ႉပေႃႈႁႅမ်လုၵ်ႈၼင်ႇၵဝ်ႇဢေႈ။ ၵေႃႈလီၵူဝ်တႄႉ ယူႇလၢႆလႄႈ မၼ်းငၢႆႈငၢႆႈၼႆ ဢၼ်ၵေႃႉလႂ်သူးတွင်းမုင်ႈမွင်း ၶႂ်ႈပဵၼ်သႃႇဝၵလႄႈသင် ၶႂ်ႈပဵၼ်မႁႃႇသႃႇဝၵလႄႈသင် ၶႂ်ႈပဵၼ်ၽြႃးပဵၼ်ၸဝ်ႈၼၼ်ႉလႄႈသင်ၼႆႉ ဢူဝ်ႈ မၼ်းငၢႆႈငၢႆႈ ယႃႇပေသူးတွင်းဢဝ်ဢႃႈ။ ပေႃးၽႂ်မီးၵေႃႈ ၸုၼ်ႉပႅတ်ႈသဵင်ႈသဵင်ႈလူး။ တေလႆႈမႃးထူပ်းမႃးၺႃး ဢၼ်မဵဝ်းဢမ်ႇထူပ်းၵေႃႈ တေလႆႈထူပ်း၊ မဵဝ်းဢမ်ႇၺႃးၵေႃႈ တေလႆႈၺႃးၼၼ်ႉၼႃႇ။ ၵေႃႈလႆႈ ပေႃးပဵၼ်ၼၼ်မႃးယဝ်ႉၼႆ ၶုၼ်ႁေႃၶမ်းၸင်ႇလႆႈႁွင်ႉဢဝ်လႄႈ ဢဝ်မိုဝ်းမႃးဝၢင်းတီႈၶဵင်ႇဝႆႉဝႃႈ၊ ပဵၼ်တီႈၶဵင်ႇမႆႉယႂ်ႇယႂ်ႇလႄႈ သွင်ႇၼႃႈၼႂ်းႁေႃၶမ်းၵမ်းလဵဝ်ဝႃႈၼႆ။ ၵူၼ်းဢၼ်တင်းၼမ် ဢၼ်ၸႃႉပဵၼ်ဢမၢတ်ႈၽွင်းမိူင်းၶဝ်ၵေႃႈႁၼ်ယူႇ၊ ဢမ်ႇမီးၽႂ်ႁတ်းတၵ်ႉသဵင်ဝႃႈ၊ ဢမ်ႇမီးၽႂ်ႁၢမ်ႈႁဵတ်း၊ ဢမ်ႇမီးၽႂ်ႁတ်းလၢတ်ႈၵမ်းသင်ဢိတ်းဝႃႈ။ ပေႃးမီးၵေႃႈ ၶုၼ်ႁေႃၶမ်းၵေႃႈ တေၸႂ်ဢွၼ်ႇဢဝ်ၵႂႃႇ။ ဢၼ်ၼႆႉ မၼ်းဢမ်ႇမီးၵမ်းလဵဝ်ဢႃႈ၊ ဢမ်ႇမီးၽႂ်လၢတ်ႈၵမ်းဝႃႈ။ တၢၼ်ႇၼၼ်ႉဝႃႈဢေႈ။ ၵေႃႈလႆႈ ပေႃးပဵၼ်ၼၼ်မႃးယဝ်ႉၼႆၸိုင် ၼႆၵေႃႈ မၼ်းၵေႃႈသင်ႇႁႂ်ႈ လၵ်ႉမႃႉလူင် ဢၼ်မေႃႁႅမ်ၵူၼ်းၼၼ်ႉၼႃႇ ဢဝ်ၽႃႈမိတ်ႈၽၢႆၽၢႆ ဢဝ်ၵွၼ်ၽၢႆၽၢႆၼႆႉ တတ်းပၼ်မိုဝ်းမၼ်းပႅတ်ႈလႄႈ ၼႆဝႃႈ။ ၵေႃႈလႆႈ ၼၢင်းၸုမ်းလူင်ၼႆႉ ၶွင်ဝႃႈပဵၼ်ႁူဝ်ၸႂ်မႄႈၼႃႇ ဢလူဝ်း ယႃႇပေႁဵတ်းၶႃႈ၊ တၢင်းၽိတ်းၼႆႉ မၼ်းမီးတီႈလုၵ်ႈဢွၼ်ႇၶႃႈ၊ တၢင်းၽိတ်းၼႆႉ မၼ်းမီးတီႈၶႃႈၼၢင်းဢေႃႈ ၼႆဝႃႈ။ ၵွပ်ႈပိူဝ်ႈၶႃႈၼၢင်း လႆႈႁဵတ်းၽိတ်းပိူင်ႈၵႂႃႇတီႈၸဝ်ႈပီႈၸိူဝ်းၼႆႉၵေႃႈ ၶႅၼ်းတေႃႈၸဝ်ႈပီႈၼႆႉ ဝၢင်းၶႂၢင်းပၼ်လႄႈ လုၵ်ႈဢွၼ်ႇလူး သင်ဝႃႈၶႂ်ႈတတ်းမိုဝ်းၶႃႈၼွင်ႉၵေႃႈ တတ်းမိုဝ်းၶႃႈၼွင်ႉလႄႈ လုၵ်ႈဢွၼ်ႇမၼ်းၸၢင်ႈၵႂႃႇႁူႉသင်လႃႇ ၼႆ မၼ်းထွမ်ႇဢႃႈ။ ၶဝ်ၵေႃႈယပ်ႉဢၼ်ၼၢင်းၸုမ်းလူင်ဝႆႉၵေႃႈ ဢဝ်ၽႃႈ ဢဝ်ၶွၼ် ဢဝ်ၽႃႈမိတ်ႈၼၼ်ႉ တတ်းပၼ်မိုဝ်းၶွတ်ႇပႅတ်ႈ ၶၢတ်ႇပႅတ်ႈတင်းသွင်ၶွၼ်ဝႃႈ။ ၼမ်ႉတႃမိၵ်းၼိုင်ႈၵေႃႈ ဢမ်ႇတူၵ်းဝႃႈ။ တေႃႇလွင်းၸဝ်ႈၼၼ်ႉ ဢၼ်လီၵူဝ်လီႁႄၵေႃႈ တိုၼ်းဢမ်ႇမီးဝႃႈ ဢၼ်ၼၼ်ႉၼႃႇ ၸဝ်ႈပႃႇရမီႇၼႆႉ။ ပေႃးပဵၼ်ဢၼ်မႃးယဝ်ႉၼႆၸိုင် မၼ်းၵေႃႈပဵၼ်ဢၼ်ၸႂ်ဢမ်ႇလီဢမ်ႇငၢမ်းၼၼ်ႉၼႃႇ မၼ်းၵေႃႈၵႂႃႇၵဵပ်းဢဝ်မိုဝ်းပုတ်းမိုဝ်းပွတ်းၼၼ်ႉၼႃႇ မႃးႁွပ်ႇဝႆႉ ၵေႃႈပဵၼ်ၼမ်ႉႁူၼမ်ႉတႃ ဢလူဝ်း ဢေႈ ၸဝ်ႈပီႈႁဝ်းၼႆႉ ႁဵတ်းပၼ်တွၼ်ႈတႄႉ တႄႉၼႆႉ ပေႃးလႆႈယဝ်ႉဢိူဝ်ႈ ပဵၼ်ႁၢင်ႈမိုဝ်းပုတ်းသေတႃႉၼႆၵေႃႈ ၶႃႈၼွင်ႉတေတူၺ်းၵူၺ်း ယႃႇပေႁဵတ်းဢႃႈ ပေႃးဝႃႈၸဝ်ႈပီႈႁဝ်း ႁၼ်ထိုင်ၶႃႈၼၢင်း ပေႃးဢမ်ႇၸႂ်ႈၵေႃႈ ပေႃးဝႃႈၸဝ်ႈပီႈႁဝ်းၸႂ်လမ်ၵၼ်ၼၼ်ႉၵေႃႈ ဢဝ်ၶႃႈၼၢင်းတၢႆလႄႈ ဢမ်ႇပဵၼ်သင်လူး လုၵ်ႈဢွၼ်ႇၼႆႉ မၼ်းဢမ်ႇႁူႉသင်ၼႃႇ ဢမ်ႇပႆႇပေႉၸႂ်မၼ်းတိူဝ်ႉဝႃႈၼႆ။ ယိင်ႈဝႃႈၵေႃႈ သမ်ႉယိင်ႈမိူၼ်ၼင်ႇၵႃႈသူၼ်းၽႆးမၼ်းဝႃႈၼႆ။ ၵမ်းပဵၼ်ၼၼ်ႉ ၵႂႃႇႁွင်ႉမႃး ၵႂႃႇယပ်ႉဢဝ်မႃး ထႅင်ႈလုၵ်ႈဢွၼ်ႇၵေႃႉၼႆႉၼႆႉ တတ်းၶႃမၼ်းၼႆႉ ၵမ်းၼႆႉၼႆဝႃႈ။ ၶႃသွင်ၶွၼ်ဢဝ်မႃးဝၢင်းဝႆႉၼိူဝ်ၶဵင်ႇၵေႃႈ ၶိုဝ်းၶဝ်တတ်းထႅင်ႈဝႃႈၼႆ။ ပေႃးတတ်းၶႃတူၺ်းယဝ်ႉၼႆၼႆႉ ၶႃၵေႃႈဢမ်ႇမီး မိုဝ်းၵေႃႈဢမ်ႇမီးယဝ်ႉၼႃႇ။ ၶႃၼႆႉသဵၼ်ႈၵႂႃႇၵေႃႈ ၼၢင်းၸုမ်းလူင်ဢဝ်ၵႂႃႇၵဵပ်းဢဝ်မႃးၸူႉႁွမ်ၵၼ်ဝႆႉ။ ပဵၼ်ဢၼ်ၼမ်ႉႁူၼမ်ႉတႃ ယႃႇပေႁဵတ်းၶႃႈ ယႃႇပေႁဵတ်း။ ၶႃႈၼႆႉၵေႃႈ ပေႃးယဝ်ႉဝႃႈ မၼ်းမီးၶႃမီးမိုဝ်းသေတႃႉၼႆၵေႃႈ ၶႃႈၼၢင်းတေလုမ်းလႃးမၼ်းၵူၺ်းၼႆဝႃႈ။ ၵေႃႈယင်းပႆႇပေႇၸႂ်မၼ်းတိူဝ်ႉဝႃႈၼႆ။ ပေႃးမၼ်းပႆႇတၢႆလူး ယဝ်ႉလူးၼႆ ၼႆဝႃႈ။ တၢင်းၸႂ်လမ်မၼ်း တၢင်းတေႃးသမၼ်းၼၼ်ႉ ပေႃးပဵၼ်ၼၼ်ယဝ်ႉၵေႃႈ တတ်းႁူဝ်မၼ်းၼႆ ၵမ်းၼႆႉ ၼႆဝႃႈ။ ႁူႉဝႃႈမၼ်းတေတၢႆယဝ်ႉၼႃႇၼႆ ၼၢင်းၸုမ်းလူင်ၼႆႉ ဢမ်ႇယိူၼ်ႉလႆႈလူး လႅၼ်ႈၵႂႃႇၵေႃႈ ဢဝ်ႁူဝ်ၵႂႃႇၸူးဝႆႉလႄႈ တတ်းႁူဝ်ၵဝ်လႄႈ ပေႃးၶႂ်ႈတတ်းၵေႃႈ ၼႆဝႃႈ။ တၢင်းၽိတ်းၼႆႉ မၼ်းဢမ်ႇၸႂ်ႈမီးတီႈလုၵ်ႈဢွၼ်ႇလူး ၼႆဝႃႈ၊ မၼ်းမီးတီႈၵဝ်ဝႆႉလူး ၼႆဝႃႈ။ ပေႃးႁၼ်ၵဝ်ၽိတ်းၵေႃႈ ႁဵတ်းႁင်းၵဝ်ၵေႃႈယဝ်ႉလူး၊ ႁဵတ်းႁင်းၶႃႈၼၢင်းၵေႃႈယဝ်ႉလူး၊ တေၵႂႃႇႁဵတ်းႁင်းလုၵ်ႈဢွၼ်ႇ ဢမ်ႇထွမ်ႇဝႃႈ။ ပေႃးပဵၼ်ၼၼ် တေႁဵတ်းႁိုဝ်လႃႇ ၸဝ်ႈႁဝ်း ၼႆဝႃႈ။ ဝိုတ်ႉမၼ်းၶိုၼ်ႈတၢင်းၼိူဝ်လႄႈ ၼႆဝႃႈ။ မိူဝ်ႈႁူဝ်မၼ်းၸၢင်ႈတတ်းၵေႃႈ ဝိုတ်ႉမၼ်းၶိုၼ်ႈတၢင်းၼိူဝ်ၵေႃႈ ဢဝ်ၽႃႉမိတ်ႈၽၢႆၽၢႆႇၶဝ်ၼႆႉ ၽၼ်းၼႆႉ ပေႃးပဵၼ်ပုတ်းပဵၼ်ပွတ်းၵႂႃႇ ဢဝ်ၸႂ်ၶၢတ်ႇတၢႆပႅတ်ႈဝႃႈၼႆ လေႃႇလွင်းၸဝ်ႈၼႆႉ။ ၼမ်ႉမူၼမ်ႉတႃ သဵင်ႁွင်ႉသဵင်ႁႆႈ သဵင်ၵူဝ်ၼႆႉ ဢမ်ႇမီးဢိတ်းဝႃႈ။ ၶူၼ်ၼိူဝ်ႉသဵၼ်ႈၼိုင်ႈ ယင်းဢမ်ႇလုၵ်ႉဝႃႈ။ တၢင်းႁတ်းႁၢၼ် လေႃႇလွင်းၸဝ်ႈၼႆႉ တၢၼ်ႇၼၼ်ႉၼၼ်ႉၵေႃႈ ပေႃးမႃးတႅၵ်ႇႁဝ်းၼႆႉ မၼ်းတေၵႂႃႇ ထုရႃႉၼေႃႈ ပိူင်ႈၽႃႉလီလီၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢေႃႈ ၼၢင်းၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီဢမ်ႇငၢမ်းဢေႃႈလႄႈ။ ဢေႃႈ သူၸိူဝ်းၼႆႉ ၵူၼ်းၸိူဝ်းၼႆႉ ၽွင်းမိူင်းၶဝ်ၸိူဝ်းၼႆႉၼႆႉ ပေႃးဢမ်ႇႁၼ်ပဵၼ်သင်ဢေႃႈ ၼႆဝႃႈ သူပေႉႁဵတ်းလႆႈႁဵတ်းလီ ၼႆဝႃႈ။ ၵူၼ်းတင်းၼမ်ၵေႃႈႁၼ်ယူႇ မၼ်းဢမ်ႇၸႂ်ႈမီးၽိတ်းသင်လူးၼႆ ထုၵ်ႇတီႈႁၢမ်ႈၵေႃႈထုၵ်ႇတီႈႁၢမ်ႈ ထုၵ်ႇတီႈလၢတ်ႈၵေႃႈထုၵ်ႇတီႈလၢတ်ႈ တႄႉပေႃးဢမ်ႇမီးၽႂ်မႃးပဵၼ်ၽၢႆႇၼၢင်းဢိတ်းၼႆ ၵွပ်ႈပိူဝ်ႈတၢင်းၽိတ်းၼႆႉ မၼ်းဢမ်ႇၸႂ်ႈမီးတီႈလုၵ်ႈဢွၼ်ႇလူး ၼႆဝႃႈ။ မၼ်းၵေႃႈၸႂ်ဢမ်ႇလီလႄႈ ဢဝ်ၸႂ်မၼ်းၵီႈလႄႈ ဢဝ်ၸႂ်ၶၢတ်ႇပႅတ်ႈဝႃႈၼႆ ၼၢင်းၸုမ်းလူင်ၵေႃႈတၢႆပႅတ်ႈလႄႈ ၵမ်းၼႆႉ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ပိူဝ်ႈမၼ်းမိူၵ်ႈလိူင်ႇၼႃႇယဝ်ႉလႄႈ ၼႂ်းၸုမ်းၶဝ်ၼၼ်ႉ တူဝ်ၶဝ်ၼၼ်ႉ မၼ်းမိူၵ်ႈလိူင်ႇၼႃႇယဝ်ႉလႄႈ ထိုင်တီႈမၼ်းလုၵ်ႉ မၼ်းၵေႃႈယင်းပႆႇႁူႉသိုၵ်းၽိတ်းတိူဝ်ႉဝႃႈၼႆ ႁဵတ်းထိုင်တၢၼ်ႇၼႆႉၵေႃႈ မၼ်းယင်းပဵၼ်ၼမ်ႉၸႂ်မၼ်းထႅင်ႈၵွၼ်ႇဝႃႈၼၼ်။ ၼႆႉဢႃႈ မၼ်းၸင်ႇတေႁၢၼ်ႉၸႂ်လီ ၸင်ႇတေပေႇဢူၵ်းပေႇၸႂ်ၵဝ်လီ သမ်ႉဝႃႈၸိူင်ႉၼႆၵွၼ်ႇၼႃႇ။ ဢၼ်ဝႃႈတေၶုၵ်းၸႂ်လႄႈ ဢေႃႈ ၵဝ်ၼႆႉၽိတ်းၵႂႃႇယဝ်ႉဝႃႈ ၵဝ်လႆႈႁႅမ်လုၵ်ႈၵဝ်တၢႆ လိူဝ်သေၼၼ်ႉ မေးၵဝ်ၵေႃႈတၢႆယဝ်ႉၼႆ မီးသေဢိတ်းဝႃႈ တၢင်းမိူၵ်ႈၼၼ်ႉ။ မိူၵ်ႈၵေႃႈမိူၵ်ႈတႄႉ မၼ်းဝႃႈၼၼ်ၼႃႇ၊ ပေႃးမိူၵ်ႈပေႃးလႆႈတူၵ်းထိုင်ၵူၼ်းၼႃႈလၢႆး မၼ်းဝႃႈၼၼ်ၼႃႇ၊ ပေႃးတေမိူၵ်ႈၵေႃႈလူဝ်ႇမိူၵ်ႈတႄႉတႄႉဝႃႈ။ ပေႃးတေလီၼႆၵေႃႈ ႁႂ်ႈပေႃးလႆႈၼိပ်ႉပၢၼ်ႇဝႃႈ၊ ယႃႇပေဢႃႇၶႃႇ ယႃႇပေဢႃႇၶႃႇၵိပ်းႁွင်ႈဝႃႈၼႃႇ၊ တေၵႂႃႇလူႇလူႇ တေထွႆလူႇလူႇ ပႂ်ႉၶိတ်းတိၵ်းတိၵ်းၵၼ်ၼႃႇၼေႃႈ၊ လႄႈ လူမ်ႇလူင်းတိၵ်းတိၵ်းဝႃႈၼၼ်၊ ပေႃးႁဵတ်းတႄႉ ဢမ်ႇႁဵတ်းတႄႉၵေႃႈ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ ပေႃးၶဝ်ယၢင်ႈဢွၵ်ႇမႃးၼႂ်းၽႅၼ်ႇလိၼ်မိူင်းႁဝ်းၼႆႉ ၽႅၼ်ႇလိၼ်မိူင်းၼႆႉ ယိူၼ်ႉလႆႈၼႆႉ ဢႃႇပႅတ်ႈၼႆလႄႈ ဢဝ်ၶဝ်တူၵ်းထိုင်ၵူၼ်းၼႃးလၢႆးပုၼ်ႉဝႃႈၼၼ်၊ တူၵ်းလူင်းထိုင်မႁႃႇဢဝီႇၸိပုၼ်ႉဝႃႈ။ တင်းသဵင်ႈၶဝ် ဢၼ်တီႈၶဝ်ႁၼ်ၶဝ်ႁူႉ မီးသုၼ်ႇလႆႈမိူၼ်ၵၼ် မီးသုၼ်ႇႁၼ်မိူၼ်ၵၼ်ၼၼ်ႉ။ ဢၼ်ၼႆႉ ဝူင်ႈမွၵ်ႇဝႃႈ ၼႂ်းၸၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ဢၼ်ပဵၼ်ၸုရထမ်ႇမပႃႇရၼၼ်ႉၼႆႉ ၼမ်ႉၵတ်ႉပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉ ယွမ်းၸုၼ်ႉဢင်ႇၵႃႇလၵ်ႉၶၼႃႇ ဢမ်ႇၸႂ်ႈဝႃႈ မၼ်းတၢႆဢဝ်ၵိူတ်ႇၶိုၼ်းၼႃႇ၊ တၢႆၵေႃႈတၢႆတႄႉၼၼ်ႉ၊ ၶႃပုတ်းတႄႉ မိုဝ်းပုတ်းတႄႉ ႁူဝ်ပုတ်းတႄႉ တူဝ်ပုတ်းတႄႉ လႆႈတၢႆတႄႉ။ ၵႃႈၸူဝ်ႈတေလႆႈမႃးႁူႉထမ်းၵႂၢမ်းသွၼ်ၶွင် ဢၼတ်ႉတ တဵၼ်းႁဝ်းလႆႈမႃးၸၢင်ႈတိုဝ်းၵမ်ၼႆႉၼႆၵေႃႈ တေႇဝတၢတ်ႈၼႆႉၵေႃႈ ယၢမ်ႈၶႃႈႁႅမ်မၼ်းတၢႆမႃးတႄႉ ဢမ်ႇႁူႉၵႃႈႁိုဝ် လၢႆပွၵ်ႈလၢႆၵမ်းဢႃႈ။ တတ်းမိုဝ်း တတ်းၶႃ တတ်းႁူ တတ်းၽူႈလင် ႁဵတ်းၵူႈမဵဝ်းဢႃႈ၊ ႁဵတ်းပၼ်ၼေႃႇလွင်းၸဝ်ႈၼႆႉ ၼေႃႈ ႁဵတ်းထိုင်တၢၼ်ႇၼၼ်ႉၼႃႇ။ ၵေႃႈၼႆ ဝၢႆးသေၶေႃႈၸၢတ်ႈယဝ်ႉၼႆ ၽြႃးပဵၼ်ၸဝ်ႈသမ်ႉဝႃႈ ဢၼ်ပဵၼ်ၵေႃႉပဵၼ် ၸုရထမ်ႇမပႃႇရၼၼ်ႉ ပဵၼ်ၵဝ်ၽြႃး ဝႃႈ မႁႃႇပထပၼၼ်ႉၼႆႉ သမ်ႉမႃးပဵၼ်ၽႂ်ၼႆ မႃးပဵၼ်တေႇဝတၢတ်ႈ။ ဢၼ်ပဵၼ်မႄႈၵဝ်ၼၼ်ႉၼႆႉ သမ်ႉမႃးပဵၼ်ၽႂ်ၼႆ ပဵၼ်မႄႈၼႃႉၵေႃးတမီႇဝႃႈ။ ဢၼ်ၼႆႉ ၶဝ်သမ်ႉလႆႈႁူမ်ႈသၢင်ႈပႃႇရမီႇၵၼ်မႃးၼင်ႇၵဝ်ႇ။ မိူၼ်ၼင်ႇ မႄႈၼႃႉၵေႃးတမီႇၼၼ်ႉၼႆႉၵေႃႈ လႆႈသၢင်ႈထႅမ်ပႃႇရမီႇယူႇ 100,000 ၵမ်ႇၽႃႇ။ ပေႃးပဵၼ်မႁႃႇသႃႇဝၵၼႆႉ တေလႆႈသၢင်ႈပႃႇရမီႇ 100,000 ၵမ်ႇၽႃႇ၊ တေလႆႈႁူမ်ႈသၢင်ႈပႃႇရမီႇၸွမ်းၼေႃႇလွင်းၸဝ်ႈႁဝ်းၼၼ်ႉၼႃႇ။ မၢင်ပွၵ်ႈၵေႃႈ ယၢမ်ႈပဵၼ်မႄႈၵၼ်၊ မၢင်ပွၵ်ႈယၢမ်ႈပဵၼ်လုၵ်ႈၵၼ်၊ မၢင်ပွၵ်ႈသမ်ႉ ယၢမ်ႈပဵၼ်ပီႈပဵၼ်ၼွင်ႉၵၼ် ၸိူင်ႉၼႆၵေႃႈ တေလႆႈၸွႆႈထႅမ်ပႃႇရမီႇၵၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ပေႃးႁဝ်းမီးလွင်ႈတၢင်းဢထိထၢၼ်ႇ ၽြႃးသူႇတၢင်းၼႃႈၼၼ်ႉ ဢေႃႈ ၵဝ်ၵိူတ်ႇမႃး ၽဝၸၢတ်ႈပၢၼ်လႂ် ၵဝ်ၶႂ်ႈပဵၼ် မႁႃႇသႃႇဝၵ ဢၵ်ႉၵရသႃႇဝၵ ၸိူင်ႉၼႆ လႄႈသင် ၵဝ်ၶႂ်ႈပဵၼ်ၽြႃးၼၼ်ႉ လႄႈသင် ၸိူင်ႉၼႆ မၼ်းတေလႆႈပဵၼ်ၸိူင်ႉၼၼ်ဝႃႈၼၼ်။ ယူႇလၢႆလႄႈ ယႃႇပေၶႂ်ႈပဵၼ်ဢႃႈ၊ လူဝ်ႇထွတ်ႇထွၼ်ဢွၵ်ႇသဵင်ႈသဵင်ႈဢႃႈ။ ႁဝ်းဢမ်ႇၸၢင်ႈဝႃႈလူး၊ ဢၼ်ပေႃးႁဝ်းႁဵတ်းၵၢၼ်တြႃးၼႆၵေႃႈ မၼ်းၸၢင်ႈမီးဢၼ်ႁႄႉႁပ်ႉတပ်ႉႁဝ်း၊ တေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းထိုင်တီႈထိုင်တၢင်းတႄႉတႄႉၼႆၵေႃႈ ႁဝ်းဢမ်ႇဝႃႈၸၢတ်ႈၼႆႉ ဢမ်ႇဝႃႈၸၢတ်ႈလင်ပူၼ်ႉမႃး ဢမ်ႇဝႃႈ သင်ဝႃႈၵဝ်လႆႈသူးတွင်း ဢၼ်လႂ်ဢၼ်ၼိုင်ႈဝႆႉ ၵဝ်တေထွၼ်ပႅတ်ႈသဵင်ႈသဵင်ႈယဝ်ႉ၊ ၵဝ်ဢမ်ႇၶႂ်ႈပဵၼ်ၽႂ်ဢႃႈ၊ ၶႂ်ႈမၼ်းယဝ်ႉၼႂ်းၽဝၸၢတ်ႈၼႆႉဢႃႈ၊ ဢမ်ႇၶႂ်ႈၶႂ်ႈထူပ်းၵႂႃႇၺႃး ဢမ်ႇၶႂ်ႈၵႂႃႇပဵၼ်သႃႇဝၵ ယၢင်ႇတၢင်းၼႃႈယဝ်ႉၼႆၵေႃႈ ႁဝ်းလူဝ်ႇၵႆႉၵႆႉထွၼ်ဢွၵ်ႇတိၵ်းတိၵ်းဝႃႈၼႆ။ လိူဝ်သေၼၼ်ႉ သွင်မႃးၼႆႉ ဢမ်ႇၸၢင်ႈဝႃႈၵေႃႈ လႆႈၽိတ်း လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်း တီႈဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇၸၢင်ႈဝႃႈၼႆ။ သင်ဝႃႈၵဝ်လႆႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၵဝ် ဝၢင်းၶႂၢင်ႉၵၼ်ႇတေႃးသူမႃး မိူၼ်ႁဝ်းဢွၼ်ၵၼ်ၵၼ်ႇတေႃးၵူႈဝၼ်း။ ဢၼ်ၼႆႉၵေႃႈ မၼ်းၵေႃႈၸၢင်ႈႁဵတ်းၵၢၼ်တြႃးႁဝ်း တူဝ်ႈတွၼ်းမႃးဝႃႈ။ မၢင်ပွၵ်ႈႁဝ်းတေႁဵတ်းၵၢၼ်တြႃးတႄႉတႄႉ မၼ်းၸၢင်ႈမီးဢၼ်မႃးႁႄႉႁပ်ႉတပ်ႉ ပေႃးႁဝ်းတေႁဵတ်းတႄႉတႄႉၵေႃႈ ဢမ်ႇထိုင်တီႈ ၸိူင်ႉၼႆၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်တရၢႆႇသွင်ဢၼ်ဝႃႈ။ ၼိုင်ႈ ႁဝ်းၸၢင်ႈၽိတ်းတိူဝ်ႉဢရိယႃႇဝႃႈ။ သွင်မႃးၼႆႉ ႁဝ်းၸၢင်ႈမေႃသူးတွင်းဢထိထၢၼ်ႇ တႃႇတေပဵၼ်သဝႃႇၵ ၽႂ်ၼိုင်ႈၸဝ်ႈၼိုင်ႈပႃး တၢင်းၼႃႈၼၼ်ႉၼႆသင် ၸၢတ်ႈၼႆႉဢမ်ႇၸႂ်ႈၵေႃႈ ၸၢတ်ႈလင်ပူၼ်ႉမႃး ႁဝ်းဢမ်ႇႁူႉလႆႈလူး။ ၵေႃႈၸၢင်ႈမေႃမီးၼၼ်ႉၼႃႇ ႁဝ်းၵေႃႈတေလႆႈထွၼ်ဝႃႈ မၼ်းၸင်ႇတေထူပ်းထိုင်ဝိၺႃးလႆႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းထိုင်တၢၼ်ႇၼၼ်ႉတၢၼ်ႇလိူဝ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ တေႃႈၼင်ႇမိူဝ်ႈတိုၵ်ႉပဵၼ်ၼေႃႇလွင်းၸဝ်ႈၵူၺ်းၼႆႉ ၼမ်ႉတႃမိၵ်းၼိုင်ႈၵေႃႈဢမ်ႇယွတ်ႇ သဵၼ်ႈၶူၼ်ၼိုင်ႈၵေႃႈဢမ်ႇတူင်ႉဝႃႈ တူဝ်ဢိတ်းၼိုင်ႈၵေႃႈဢမ်ႇသၼ်ႇဝႃႈ သဵင်ႁွင်ႉသဵင်ႁႆႈၵေႃႈဢမ်ႇမီးဝႃႈ။ ၵွပ်ႈပိူဝ်ႈလႆႈသၢင်ႈပႃႇရမီႇမႃးၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ။ မၼ်းလႆႈၵဵပ်းသိမ်းႁွမ်မႃးၼမ်ယဝ်ႉၼႃႇ။ ဢၼ်ၼႆႉတႄႉၵေႃႈ ယုမ်ႇဝႃႈမၼ်းၶႃႈသင်ဢလူဝ်း တူဝ်ၸဝ်ႈၵဝ်ႇၵေႃႈ ယွမ်းၸုၼ်ႉဢဝ်ၼႃႇ ဢင်ႇၵႃႇလၵ်ႉၶၼႃႇ ဢသၢၵ်ႈသၢႆၸႂ်ပိူၼ်ႈၶႂ်ႈလႆႈၵေႃႈ ပွႆႇပိူၼ်ႈဢဝ်မိူဝ်း၊ ၶႃၶႂ်ႈတတ်းပုတ်းၵေႃႈ ပွႆႇပုတ်း၊ မိုဝ်းၶႂ်ႈပုတ်းၵေႃႈ ပွႆႇပုတ်း၊ ႁူဝ်ၶႂ်ႈပုတ်းၵေႃႈ ပွႆႇပုတ်း၊ ယွမ်းၸုၼ်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇ။ ၵေႃႈၸူဝ်ႈတေလႆႈထူပ်းမႃးၺႃးတြႃးၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ မိူၼ်ႁဝ်းမႃးၼင်ႈၵၢၼ်တြႃးၵၼ်မိူဝ်ႈလဵဝ်ၼႆႉ ႁဝ်းဝႃႈမၼ်းမီးၶႃ မီးမိုဝ်း မီးတူဝ်ၼႆႉ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉၼႃႇ ႁဝ်းၸုၼ်ႉၼႆႉ ထိုင်တီႈတိုၼ်ႇမႃးၵေႃႈ သမ်ႉမီးမိူၼ်ၵဝ်ႇၼင်ႇၵဝ်ႇၼႆႉ မီးၶႃမီးမိုဝ်း ၵႂႃႇၵႂႃႇမႃးမႃးလႆႈယူႇလူး။ ၽြႃးပဵၼ်ၸဝ်ႈၼေႃႇလွင်းႁဝ်းၼႆႉ မၼ်းဢမ်ႇၸႂ်ႈဢႃႈ၊ ၸုၼ်ႉၵေႃႈၸုၼ်ႉတႄႉဢႃႈ၊ ၶၢတ်ႇၵေႃႈၶၢတ်ႇတႄႉ၊ ပုတ်းၵေႃႈပုတ်းတႄႉဢႃႈ၊ ၶႃၵေႃႈပုတ်းတႄႉ၊ မိုဝ်းၵေႃႈပုတ်းတႄႉ၊ ႁူဝ်ၵေႃႈၶၢတ်ႇတႄႉ၊ သမ်ႉတၢႆတႄႉဢႃႈ။ ပေႃးပဵၼ်တၢၼ်ႇၼၼ်ႉ ႁဝ်းၼႆႉ သမ်ႉလီပဵၼ်ၵႃႈႁိုဝ်ၼၼ်ႉ။ ဢၼ်ၼႆႉၵေႃႈ သမ်ႉလီဝူၼ်ႉယူႇၼင်ႇၵဝ်ႇ။ မိူဝ်ႈပိူၼ်ႈႁဵတ်းၵၢၼ်တြႃး မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈပၢၼ်ၸဝ်ႈရႁၢၼ်းၶဝ် ဢွၼ်ၵၼ်ၵႂႃႇႁဵတ်းၵၢၼ်တြႃး ၼႂ်းထိူၼ်ႇၼႂ်းထမ်ႈၼႆႉ မီးၵၼ်ယူႇ ဢၢၼ်ႇႁူဝ်ပၢၵ်ႇမၼ်း။ ပေႃးမႃးယွၼ်းၶေႃႈတြႃး တီႈၽြႃးပဵၼ်ၸဝ်ႈယဝ်ႉၼႆ ၶဝ်ၵေႃႈဢွၼ်ၵၼ်မိူဝ်းၵျၢင်ႉတိုဝ်းၵမ်တြႃး။ ယႃႇပေယူႇၸွမ်းၵၼ်သွင်ၵေႃႉ တူၼ်ႈမႆႉယႂ်ႇ တူၼ်ႈလႂ်တူၼ်ႈၼိုင်ႈၵေႃႈ ယူႇၼိုင်ႈပႃးၵူၺ်း တီႈႁူၺ်ႈတီႈလွႆ တီႈၽင်ႇႁိုၵ်ႉလၢၼ်ႇၽႃ တီႈဢၼ်မၼ်းယူႇလႆႈပႃးလဵဝ်ၼႆၵေႃႈ ယူႇပႃးလဵဝ်။ ႁဝ်းယႃႇပေယူႇၸွမ်းၵၼ်။ ပေႃးယူႇၸွမ်းၵၼ်ၼႆ ပေႃးမၼ်းၵႆႉဢုပ်ႇၵႆႉဢူဝ်းၵၼ်ၼႆ ၵၢၼ်တြႃးႁဝ်းမၼ်းဢမ်ႇလီၼၼ်ႉလႄႈ ၶဝ်ၵေႃႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉ ယႃႇပေဢူၼ် ယႃႇပေမေႃး ဝႃႈမီးသင်ၵေႃႈ ပေႃးၶဝ်ၵႂႃႇယွၼ်းထမ်းတြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈဢဝ်တြႃးပၼ်ၶဝ်။ မၢင်ၵေႃႉၵေႃႈဢဝ် ၼႂ်း ၽူဝ်းထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ မၢင်ၵေႃႉၵေႃႈပၼ်တြႃးၵႂႃႇ သတိပထၢၼ်ႇသီႇ သမပထၢၼ်ႇသီႇ ဢိတ်ႉထိဝၢတ်ႇသီႇ ၽူဝ်ႇၸင်ႇၵၸဵတ်း ဢိၼ်ႇတရိယႃႇႁႃႈ ၽလႁႃႈ ဢရိယမၵ်ႉၵပႅတ်ႇပိူင်ၼႆႉ မၢင်ၵေႃႉၵေႃႈ မႃးယွၼ်းမႃးၶေႃၵေႃႈပၼ်ၵႂႃႇ။ မၼ်းထုၵ်ႇလီထုၵ်ႇသလိတ်ႈၵေႃႉလႂ်ၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈပၼ်ၵႂႃႇ ၵေႃႈႁဵတ်းႁင်းၽႂ်ႁင်းမၼ်းၵႂႃႇ။ ၵေႃႈၼႆ ထိုင်မိူဝ်ႈၶမ်ႈၶိုၼ်းမႃးၼႆႉ ၵွပ်ႈပိူဝ်ႈသိူဝ်ၼႆႉ မၼ်းဢႅဝ်ႇႁႃၵိၼ်ယိူဝ်ႇတီႈလႂ်ၵေႃႈဢမ်ႇမီး ၵေႃႈၼႆ သမ်ႉမႃးႁၼ်ၸဝ်ႈၶဝ်တိုၵ်ႉၼင်ႈတြႃး ထုၵ်ႇတြႃးယူႇလႄႈ မႃးၵၢပ်ႈဢဝ်ၵႂႃႇ ၵေႃႈၼႆ။ ပေႃးၵၢပ်ႈဢဝ်ၵႂႃႇၼႆၵေႃႈ ဢမ်ႇႁတ်းဢူၼ်ႁတ်းမေႃးဝႃႈ။ ၵွပ်ႈပိူဝ်ႈသင် ပၼ်ၵတိသဵတ်ႈၸႃႇၵၼ်ဝႆႉဝႃႈ ယႃႇပေဢူၼ်မေႃးဝႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉ ၼိုင်ႈဝၼ်း ၼိုင်ႈဝၼ်းမႃး ပေႃးၶဝ်မႃးထူပ်းထူပ်းၵၼ် ဝၼ်းထိုင်သွင်သၢမ်ဝၼ်းမႃးၼႆႉ ၸဝ်ႈသင်ႇၶႃႇၶဝ်ၼႆႉ မၼ်းဢမ်ႇမိူၼ်ၵဝ်ႇလူး မၼ်းယွမ်းတိၵ်းတိၵ်းဢႃႈ။ ပေႃးမၼ်းယွမ်းၵႂႃႇတိၵ်းတိၵ်းယဝ်ႉၼႆၵေႃႈ ၶဝ်ထၢမ်ၵၼ်ၼႆၵေႃႈ ႁဵတ်းသင်လႃႇၼႆ ၶဝ်ၵႂႃႇတၢင်းလႂ်မူတ်းလႃႇၼႆ။ သိူဝ်မႃးဢဝ်ၵိၼ်ၶႃႈၸဝ်ႈႁဝ်းၼႆဝႃႈ။ ဢလူဝ်း သိူဝ်မႃးဢဝ်ၵိၼ်ၵေႃႈ သမ်ႉဢမ်ႇလၢတ်ႈလႃႇ၊ ထုၵ်ႇလီႁွင်ႉၵေႃႈႁွင်ႉ ထုၵ်ႇလီတႆႈၾႆးလိုဝ်ႈၵေႃႈလိုဝ်ႈၼႆ မၼ်းမဵဝ်းၸိူင်ႉၼၼ်တႄႉ မၼ်းလူဝ်ႇ ၶွင်ၸဝ်ႈႁဝ်းဝႃႈ ယႃႇပေဢူၼ်မေႃးၼႃႇ ယႃႇပေႁႂ်ႈသဵင်လင် သဵင်လၢၼ်ပိူၼ်ႈႁဵတ်းၵၢၼ်တြႃး ၸၢင်ႈယႃႉပိူၼ်ႈလူးၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ မႃးပေႃးပိူၼ်ႈမၼ်းပဵၼ်သိူဝ် ၵေႃႈထုၵ်ႇလီလိုပ်ႈၵေႃႈလိုပ်ႈ ၶွင်မၼ်းဢမ်ႇႁူႉသင်လူး ပေႃးႁဝ်းဢမ်ႇလိုပ်ႈမၼ်းၵေႃႈ မႃးၵိၼ်ယူႇတိၵ်းတိၵ်းဢေႃႈၼႆဝႃႈ။ ၵမ်းၼႆႉ ယႃႇပေႁဵတ်းၸိူင်ႉၼၼ်ၼႆဝႃႈ။ ပေႃးႁၼ်သိူဝ်မႃးၼႆၵေႃႈ လိုပ်ႈပႆ ထုၵ်ႇလီႁွင်ႉၵေႃႈႁွင်ႉၼႆ ၸိူင်ႉၼၼ်ၵေႃႈလီယဝ်ႉဢႃႈ။ ပေႃးထိုင်ၶမ်ႈၶိုၼ်းဝၼ်းၼိုင်ႈမႃးၼႆ သိူဝ်ၼႆႉမႃးထႅင်ႈ မၼ်းယၢမ်ႈၵိၼ်ဢဝ်လူး။ သိူဝ်ၼႆႉ ပေႃးယၢမ်ႈၵိၼ် မၼ်းယၢမ်ႈဢဝ်ၼႃႇၼေႃႈ။ ပေႃးပဵၼ်ၼၼ်ယဝ်ႉၵေႃႈ မႃးၵၢပ်ႈ မၼ်းၵေႃႈႁွင်ႉဢႃႈ ၵူၺ်းၵႃႈ တိုၼ်းႁွင်ႉၵေႃႈ တိုၼ်းၵၢပ်ႈဢႃႈ မၼ်းၵေႃႈဢမ်ႇၸၢင်ႈပွႆႇဢႃႈ သိူဝ်ၵေႃႈ။ ပေႃးပဵၼ်ၼၼ်ယဝ်ႉၼႆ ၶဝ်ၵေႃႈလုၵ်ႉၵၼ်ၼႆလႄႈ တႆႈၾႆးႁႃလိုပ်ႈလမ်းမၼ်းၵမ်းၼႆႉ။ ပေႃးႁႃလိုပ်ႈလမ်းမႃးၵေႃႈ သိူဝ်ၼႆႉဝႅၼ်ႇၵႂႃႇတၢင်းၾင်ႇပုၼ်ႉၼၼ်ႉၼႃႇ ၶဝ်ၵေႃႈဢမ်ႇၸၢင်ႈမိူဝ်း။ မၼ်းၵေႃႈတိုၵ်ႉၵၢပ်ႈၵိၼ်ၽႃႇတိၼ်မၼ်းယူႇဢႃႈ။ ၸဝ်ႈၼၼ်ႉၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ဢလူဝ်း ပဵၼ်ႁိုဝ်ၸဝ်ႈ သိူဝ်ၶႃႈၽၸဝ်ႈႁဝ်း ပဵၼ်ႁိုဝ် ၸဝ်ႈႁဝ်းၶဝ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ ၶႃႈမေႃဝႆႉဝၢင်းၸႂ်ယူႇဝႃႈ ၸဝ်ႈႁဝ်းယႃႇပေမႆႈၸႂ်ယဝ်ႉၼႆဝႃႈ မၼ်းမေႃဝႆႉဝၢင်းၸႂ်ယူႇဝႃႈ။ ပေႃးပဵၼ်ၼၼ်ၼႆ သိူဝ်ၵေႃႈ ၵၢပ်ႈၶိုၼ်ႈ ၵၢပ်ႈၶိုၼ်ႈ ၼႃႇ ဢဝ်ၽႃႇတိၼ်မၼ်း တေႃႇထိုင်ႁူဝ်ၶဝ်ႇဝႃႈ။ မၼ်းၵေႃႈ ယၵ်ႉတူၺ်း ဢေႃႈ ပေႃးတေဝႃႈ ၵႂၢမ်းတႆးႁဝ်း တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ် တီႈမၼ်းၶူပ်းယူႇၼႆႉ မၼ်းပဵၼ်ဝေႇတၼႃႇ ဢၼ်မၼ်းၸဵပ်း ၵူၼ်ႉၶိုၼ်ႈ မွႆႈၵႅၼ်ႇ တီႈမၼ်းပဵၼ် တီႈမၼ်းၸဵပ်း မၼ်းသႅပ်ႇၼႆႉ မၼ်းပဵၼ်တုၵ်ႉၶ။ တီႈဢၼ်မၼ်းၶူပ်းၼႆႉ မၼ်းၶူပ်းၶႃ ၶႃၼႆႉ မၼ်းဢမ်ႇမီးၼႆႉၼႃႇ ပေႃးတေဝႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၶႃၸဵပ်း ၶႃၶိုၼ်ႈ ၶႃၼႆႉ ဢမ်ႇမီး ဢၼတ်ႉတ။ ဝူၼ်ႉဝၢင်းသၽေႃးဝႃႈ မၼ်းဢမ်ႇမီးၶႃၼႆၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇဝႃႈၼၼ်။ ဢၼ်ၼၼ်ႉတႄႉ လႆႈၶၢမ်ႇတႄႉတႄႉဢႃႈ။ မၼ်းဢမ်ႇၸႂ်ႈဝႃႈ မၼ်းၼင်ႈမိူၼ်ႁဝ်းသေၼႆႉ ဢၼ်ၼႆႉ သိူဝ်ၶူပ်းတႄႉလူးၼေႃႈ မၼ်းတေၸဵပ်းမွၵ်ႈၵႃႈႁိုဝ် တူၵ်းပဵၼ်သေႃးတႃႇပၼ်ႇဝႃႈ။ ၵေႃႈၼႆ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉၼႆ မၼ်းၵေႃႈသမ်ႉၶိုၼ်းသိုပ်ႇ မၼ်းၵေႃႈယူႇၼိမ်ၼိမ် ႁႂ်ႈသိူဝ်ၶူပ်းမၼ်းလီလီဢႃႈ မၼ်းၵေႃႈဢမ်ႇတဵၼ်ႈ ဢမ်ႇထိင်း ဢမ်ႇသင်ဢႃႈ ပွႆႇႁႂ်ႈမၼ်းၶူပ်းၵိၼ်လီလီၼၼ်ႉၼႃႇၵႃႈ။ သိူဝ်ၼႆႉၵေႃႈ ၶူပ်းဢဝ်တင်ႈတႄႇႁူဝ်ၶဝ်ႇၼႆႉ မႃးထိုင်တီႈမွၵ်ႈငဝ်ႈၶႃၼႆႉဝႃႈ။ ပေႃးၶူပ်းၶူပ်းမႃး မၼ်းၵေႃႈယၢပ်ႇ ဝူၼ်ႉပဵၼ်တြႃးတိၵ်းတိၵ်းၵေႃႈ ၶွင်မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼေႃႈ တင်ႈတႄႇၶဝ်ႇထိုင်တူၼ်ႈၶႃၼႆႉ မၼ်းဢမ်ႇၸႂ်ႈၶွင်ၵဝ်ၼႃႇ။ ဢၼ်ၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ပဵၼ်ၶဝ်ႇ ၶဝ်ႇၼႆႉမၼ်းဢမ်ႇမီး ၶႃလူင်ၼႆႉမၼ်းဢမ်ႇမီးၼႆၼၼ်ႉၼႃႇ မၼ်းပဵၼ်ဢၼတ်ႉတၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ တူၵ်းပဵၼ်သၵိတႃႇၵၢမ်ႇ လႆႈၵႂႃႇသွင်မၵ်ႉသွင်ၽူဝ်ႇ။ ၵေႃႈၼႆ ပေႃးပဵၼ်ၼၼ်ၵေႃႈ သိူဝ်ၵေႃႈၶူပ်းၵိၼ်ၼႆတီႈၵေႃႈ ဢဝ်တင်ႈတႄႇတူၼ်ႈၶႃၼၼ်ႉ မၼ်းၶိုၼ်ႈၸမ်မႃးထိုင်တီႈၼႃႈဢူၵ်းၼႆႉ ပေႃးတေၸမ်ထိုင်တီႈၼႃႈဢူၵ်း မၼ်းတိုၵ်ႉၶူပ်းၵိၼ်ထိုင်သႆႈၵူၺ်းၼင်ႇၵဝ်ႇ။ ပေႃးၶူပ်းၵိၼ်ထိုင်သႆႈယဝ်ႉၼႆၵေႃႈ မၼ်းၵေႃႈယၵ်ႉပဵၼ်တြႃးၵေႃႈ ဢေႃႈ တွင်ႉ မၼ်းၸဵပ်း မၼ်းလိူတ်ႇမႃးလူး တွင်ႉၸဵပ်း တွင်ႉသင်မႃး လိူတ်ႈၵေႃႈဢွၵ်ႇ ယၢင်ၵေႃႈဢွၵ်ႇဢႃႈၼႃႇ။ တွင်ႉၸဵပ်း တွင်ႉမၼ်းမီးၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ လႄႈဝႃႈၸိူင်ႉၼႆ။ ပေႃးပဵၼ်ၼၼ်မႃးၼႆၵေႃႈ တူၵ်းပဵၼ်ဢၼႃႇၵၢမ်ႇၵႂႃႇ။ ၵေႃႈၼႆ ပေႃးပဵၼ်ၼႃႈၸႂ် ဢမ်ႇပႆႇၶၢတ်ႇတိူဝ်ႉၼႃႇ ၵေႃႈၼႆ မၼ်းၵေႃႈၶူပ်းၶိုၼ်ႈၼႆ ထိုင်ၸမ်ႁူဝ်ၸႂ်မႃးၼႆ တိုၼ်းၸႂ်ၶၢတ်ႇၼႆ တိုၼ်းပဵၼ်ရႁၢၼ်းတႃႇၵႂႃႇမိူဝ်ႈလဵဝ်ၵၼ်။ ဢဝ်မၼ်း ဢဝ်ပရိၼိပ်ႉပၢၼ်ႇၵႂႃႇၵမ်းလဵဝ်။ မိူဝ်ႈပၢၼ်ၵူႈပွၵ်ႈၼႆႉ ၸဝ်ႈရႁၢၼ်းပိူၼ်ႈ ၵႂႃႇႁႃတြႃးၼႆႉ တၢၼ်ႇၼၼ်ႉတၢၼ်ႇလိူဝ်လူး။ မိူဝ်ႈၵူႈပွၵ်ႈ ပွၵ်ႈပူၼ်ႉမႃးၼၼ်ႉၵေႃႈ ဢၼ်ပိူၼ်ႈဢႅဝ်ႇထိူၼ်ႇဢႅဝ်ႇပႃႇ ဢၼ်တီႈၸွမ်းထုတင်ႇၵဝတ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ သိူဝ်တီႈလႂ်ႁၢႆႉၵႂႃႇတီႈၼၼ်ႈၼႃႇ၊ ၽီတီႈလႂ်ႁၢႆႉၵႂႃႇတီႈၼၼ်ႈၼႃႇ။ ပိူၼ်ႈဝႃႈ တီႈၼႆႈ ၽီမၼ်းၸၢမ်းဝႃႈ ႁဵတ်ႇမၼ်းႁၢႆႉၼႃႇဝႃႈ ၶဝ်ၵေႃႈမိူဝ်းႁႃတၢင်းတိုဝ်းၵမ်တြႃးတီႈၼၼ်ႈၼႃႇ။ သိူဝ်ပႃႇၼႆႉၼႆႉ မၼ်းႁၢႆႉၼႃႇ၊ ၸၢင်ႉၼႆႉၼႆႉ မၼ်းႁၢႆႉၼႃႇဝႃႈၼႆ ၶဝ်ၵေႃႈၶဝ်ႈမိူဝ်း ဢဝ်ဢသၢၵ်ႈလႅၵ်ႈဢဝ်။ ပေႃးၵဝ်ထုၵ်ႇတီႈလႆႈတြႃးယူႇၼႆၵေႃႈ ပေႃးမၼ်းထုၵ်ႇၵိၼ်ၵေႃႈ ယႃႇပေၵိၼ်။ ၵွပ်ႈပိူဝ်ႈသင်လႃႇ၊ ပေႃးၵဝ်ဢမ်ႇလႆႈတြႃး ပေႃးၵဝ်ၵိၼ်မၼ်းၵေႃႈ ႁႂ်ႈမၼ်းၵိၼ်ၵဝ်ၵေႃႈယဝ်ႉ၊ ပေႃးၵဝ်ယၢမ်ႈၵိၼ်မၼ်းၵေႃႈ ဢဝ်ဢသၢၵ်ႈလႅၵ်ႈဢဝ် ၸိူင်ႉၼၼ်ဝႃႈ။ မၼ်းၸင်ႇတေထူပ်း ၸင်ႇတေၺႃးတြႃးတႄႉတႄႉဝႃႈၼၼ်။ ဢၼ်ၼႆႉၵေႃႈ ႁဵတ်းမႃး ပိူၼ်ႈဢွၼ်ၵၼ်ႁဵတ်းမႃး။ ၵူၼ်းဢၼ်ၵူဝ်ၽဵတ်ႇၵူဝ်ၽီ ဢမ်ႇၵၼ်ၼွၼ်းပႃႇႁဵဝ်ႈဢႃႈ။ ဢၼ်မၼ်းၵႆႉတူၵ်းၸႂ် ၵူဝ်ၽဵတ်ႇ ဢမ်ႇႁတ်းၼွၼ်းႁင်းၵူၺ်းၼၼ်ႉ ၼွၼ်းၵေႃႉသွင်ၵေႃႉၸွမ်းၵၼ် ၸင်ႇတေယူႇလႆႈလႄႈ။ မဵဝ်းၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၵူဝ်ၽဵတ်ႇဝႃႈ။ ပေႃးပဵၼ်ၼၼ်ၼႆ တေၵႂႃႇၼွၼ်းပႃႇၸႃႉပႃႇႁဵဝ်ႈဢႃႈၼၼ်ႉ။ မၼ်းသၢၼ်ၶတ်းၵၼ်တီႈၼၼ်ႈၼၼ်ႉၼႃႇ၊ သၢၼ်ၶတ်းတၢင်းၵူဝ်ႁဝ်းၼၼ်ႉၼႃႇ။ မၼ်းၸင်ႇတေလႆႈဝႃႈ တြႃးၼႆႉ။ ပေႃးတေဢဝ်ၸွမ်းၸႂ်ဝႃႈတႄႉ မၼ်းဢမ်ႇလႆႈပွၵ်ႈဢႃႈဝႃႈ။ ပေႃးၵူဝ်သမ်ႉ ၵုမ်ႇၵႃႈၵူဝ်ၵေႃႈ ဢမ်ႇလႆႈပွၵ်ႈဢႃႈဝႃႈ။ ၵွပ်ႈပိူဝ်ႈၼၼ်ၼႆ ဢဝ်ၼႆႉ သႂ်ႇဢူၵ်းသႂ်ႇၸႂ် ၶဝ်ႈဢူၵ်းၶဝ်ႈၸႂ်ဢႃႈ။ မၼ်းၸဵပ်းၶႃၵေႃႈ ဢမ်ႇမီးၶႃ၊ ၸဵပ်းဢႅဝ်ၵေႃႈ ဢမ်ႇမီးဢႅဝ်၊ ၸဵပ်းလင်ၵေႃႈ ဢမ်ႇမီးလင်၊ ၸဵပ်းႁူဝ်ၵေႃႈ ဢမ်ႇမီးႁူဝ်၊ ၸႂ်တီႈၶၢတ်ႇၵေႃႈ ဢမ်ႇမီးၸႂ်၊ ၸဵပ်းၼႃႇၵေႃႈ ဢမ်ႇမီးၸဵပ်း၊ ပဵၼ်ဢၼတ်ႉတ ႁဵတ်းၸိူင်ႉၼႆ။ ဢဝ်ၸဝ်ႈရႁၢၼ်း ဢၼ်တီႈၺႃးသိူဝ်ၵိၼ်ၼၼ်ႉ ဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ဢၼ်ၼႆႉ ပိူၼ်ႈလႆႈၵိၼ်တႄႉလူးၼၼ်ႉ၊ ပုတ်းတႄႉ ၶၢတ်ႇတႄႉ တၢႆတႄႉ။ ဢမ်ႇၸႂ်ႈဝႃႈ မၼ်းဝူၼ်ႉဢဝ်မႃးလၢႆ ဢမ်ႇၸႂ်ႈ။ ၵွပ်ႈပိူဝ်ႈသိူဝ်ၵေႃႈ ၶူပ်းလိပ်းလိပ်းဢႃႈ၊ ၸဵပ်းၵေႃႈ ၸဵပ်းလိပ်းလိပ်းၼၼ်ႉၼႃႇ။ ၼႆႉ ပေႃးဢမ်ႇမေႃဝႆႉဝၢင်းၸႂ်ၼႆ တေႁဵတ်းႁိုဝ်ၼၼ်ႉ။ ဢၼ်ႁဝ်းၼႆႉ ယူႇၵေႃႉလဵဝ် ဢမ်ႇမီးၽႂ်မႃးပေႃႉ မႃးဝုပ်ႉ မႃးတီႁဝ်း၊ ဢမ်ႇမီးၽႂ်ဢဝ်ၶဵမ်မႃးတႅင်းႁဝ်း၊ ဢမ်ႇမီးၽႂ်ဢဝ်ႁႃႈမိတ်ႈ၊ ဢမ်ႇမီးၽႂ်ဢဝ်ၽိုၼ်းဢဝ်လူမ်မႃးဝတ်ႉပၼ်ႁဝ်း၊ ဢမ်ႇမီးလူးၼႆႉ။ ႁဝ်းၼင်ႈၵတ်းၵတ်းယဵၼ်ယဵၼ် ပေႃးတၼ်းၼႆႉ မၼ်းၵေႃႈၶိုတ်းဢိတ်းဢႃႈ။ ပေႃးတႅၵ်ႈၸဝ်ႈရႁၢၼ်းၶဝ်တႄႉ ဢၼ်ၼႆႉၵေႃႈ သမ်ႉလီဢဝ်ၶဝ်ႈဢူၵ်းၶဝ်ႈၸႂ်ၼင်ႇၵဝ်ႇ။ ပေႃးဢဝ်ၼႆႉ ၶဝ်ႈဢူၵ်းၶဝ်ႈၸႂ်ဢဝ်ၼႆၵေႃႈ လွင်ႈဢၼ်ႁဝ်းလႆႈၶၢမ်ႇလႆႈယိူၼ်ႉယူႇမိူဝ်ႈလဵဝ်တႄႉ မၼ်းၶႃႈလႃႇႁင်ဝႃႈ။ မၼ်းၵႂႃႇၶိုတ်းယၢင်ႇဢိတ်းဢႃႈ။ လွင်ႈဢၼ်ပိူၼ်ႈၺႃးဝေႇတၼႃႇတႄႉတႄႉလႄႈ လွင်ႈဢၼ်ႁဝ်းလႆႈၺႃးဝေႇတၼႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း 2 ၼႃႇရီ 2 ၸူဝ်ႈမူင်း လုမ်းလုမ်းၵူၺ်းၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ၼႃႇ။ ၵူၺ်းၵႃႈ ပေႃးႁူႉလၢႆးမၼ်းၵေႃႈငၢႆႈ။ ၵူၼ်းႁဝ်းမၼ်းဢမ်ႇႁူႉလၢႆးမၼ်းၼႃႇ။ ယူႇလႆႈဢႅဝ်ႇႁႃတုၵ်ႉၶၼၼ်ႉ။ မၼ်းၸင်ႇလီၸႂ်ၼိမ်မၼ်းၼႃႇ။ ပေႃးႁၼ်တုၵ်ႉၶ မၢင်ပွၵ်ႈ ပေႃးၵႂႃႇႁၼ်သိူဝ်လႄႈသင် ပေႃးႁၼ်ၽီလႄႈသင် ႁၼ်ၽဵတ်ႇလႄႈသင် ၼၼ်ႉၼႆႉ ၶႂ်ႈၼွၼ်းၵေႃႈ တႃလပ်းတႃၼွၼ်းၵေႃႈ ပႄႇမူတ်းလူး။ ပေႃးႁၼ်သိူဝ်ဝႃႈ သိူဝ်မႃးဝႃႈၼႆတႄႉ တူၵ်းၸႂ်ဢဝ်ၼႃႇ။ ပေႃးတူၵ်းၸႂ်ဢဝ်ၵေႃႈ ၵႂႃႇၵေႃႈဢမ်ႇပူၼ်ႉ ၵႃႈၵႃႈလႆႈၸုၼ်ႉတၢႆဢႃႈ။ ၵႃႈၼႆႉ တီႈပိုင်ႈဢိင်သင်တႄႉတႄႉၼႆႉ တေမီးၼႆၵေႃႈ လိူဝ်သေတြႃးၵၼ်ၼႃႇ။ မၢင်ၵေႃႉႁဵတ်းၸိူင်ႉၼၼ် လႆႈတြႃးပႅတ်ႈဢႃႈ။ မၢင်ၵေႃႉ ဢမ်ႇၵႂႃႇႁၼ်ၽီလူးဝႃႈ ၽီယၵ်ႉၸိူင်ႉၼႆ မၼ်းမီးတႄႉလူး။ ၽီလူးၼႆႉ ၵူၺ်းၵႃႈ ၶဝ်ဢမ်ႇၼပ်ႉတေႃႇပျႃးၼႄႁဝ်းၼင်ႇၵဝ်ႇ။ ပေႃးႁဝ်းဢမ်ႇၶဝ်ႈၵႂႃႇၼႂ်းၼႄႇၶဝ်ၼၼ်ႉ ၼႄႇၽႂ်ၼႄႇမၼ်းဝႃႈၼၼ်ႉ မၼ်းဢမ်ႇၸႂ်ႈဢႅဝ်ႇလႆႈဝၢၼ်ႈၼႆႉမိူင်းၼႆႉဝႃႈ ၽီလူးၽီယၵ်ႉၶဝ်ၼၼ်ႉ မၼ်းမီးၶဵတ်ႇၽႂ်ၶဵတ်ႇမၼ်း တီႈၽႂ်တီႈမၼ်းဝႃႈ။ ပေႃးႁဝ်းၵႂႃႇၶဝ်ႈၼႂ်းလွၵ်းတီႈမၼ်းယဝ်ႉၵေႃႈ မၼ်းထုၵ်ႇလႆႈၵိၼ် မၼ်းတေၵိၼ်ဝႃႈ၊ မၼ်းထုၵ်ႇလႆႈႁဵတ်း မၼ်းတေႁဵတ်းဝႃႈ။ ပေႃးႁဝ်းဢမ်ႇၵႂႃႇၺႃးတီႈမၼ်းတႄႉၵေႃႈ မၼ်းဢမ်ႇၸၢင်ႈမႃးႁဵတ်းသင်ႁဝ်းၼင်ႇၵဝ်ႇဝႃႈ ၽီလူးၼၼ်ႉ။ ၵူၺ်းၵႃႈ ပေႃးႁဝ်းၵႂႃႇၺႃးတီႈမၼ်းယူႇၼႆတႄႉ မၼ်းၸၢင်ႈႁဵတ်းႁဝ်းဢႃႈ။ မၼ်းဢမ်ႇၸႂ်ႈမိူၼ်ၵူၼ်းၼေႃႈ မၼ်းသုင်မွၵ်ႈ သုင်လိူဝ်ၵူၼ်းမွၵ်ႈသွင်သၢမ်ၵေႃႉ။ သဵၼ်ႈ ႁဝ်းဝႃႈသဵၼ်ႈၶူၼ်ၶႃမၼ်း သဵၼ်ႈၶူၼ်မိုဝ်းမၼ်းၼႆႉ ပေႃးမိူၼ်ၼၢမ်ယႂ်ႇယႂ်ႇဢႃႈ။ ဢဝ် လီၵူဝ်လီၵႃႇၵေႃႈ ၽီလူးၼႆႉၵေႃႈ ပေႃးပဵၼ်ၼၼ်မႃးၼႆႉၼႃႇ ပေႃးဝႃႈမၼ်းၸႂ် ပေႃးမၼ်းၸဵပ်းၶိုၼ်ႈမႃးယဝ်ႉၼႆႉ ပေႃးၸႂ်မၼ်းၼိမ်မႃး ၸဵပ်းၵေႃႈၸဵပ်းမႃးယဝ်ႉၼႆႉ ၽီလူးၽီၽၢႆးၵေႃႈ မၼ်းဢမ်ႇၵူဝ်။ ပေႃးမၼ်းႁၼ်ၸဵပ်းတႄႉတႄႉၼႆႉ လွင်ႈဢၼ်တၢင်းၵူဝ်ၼႆႉ မၼ်းဢမ်ႇမီး။ ပေႃးမၼ်းၸဵပ်းမႃးတႄႉတႄႉ ပေႃးမၼ်းၸႂ်ၼိမ်မႃးတႄႉတႄႉ ၽီလူးဝႃႈသင် သိူဝ်ဝႃႈသင် ငူးဝႃႈသင် ၸိူဝ်းၼႆႉ မၼ်းၶႂ်ႈမႃး မႃးလူး၊ မၼ်းၶႂ်ႈလၢင်ႉဢႃႈ၊ မၼ်းပဵၼ်ဢၼ်လီၵူဝ်ႁဵတ်းဢိတ်းဢႃႈ။ ၵွပ်ႈပိူဝ်ႈၼၼ် ပေႃးႁူႉလၢႆးမၼ်းတႄႉၵေႃႈ မၼ်းဢမ်ႇၸႂ်ႈလူဝ်ႇၵႂႃႇႁႃၸွမ်းထိူၼ်ႇၸွမ်းထမ်ႈၼင်ႇၵဝ်ႇ၊ ဢမ်ႇၸႂ်ႈလူဝ်ႇၵႂႃႇႁႃၸွမ်းပႃႇႁဵဝ်ႈပႃႇၸႃႉၼင်ႇၵဝ်ႇ။ ဢၼ်ၼၼ်ႉ မၼ်းႁႃၵွပ်ႈပိူဝ်ႈၶႂ်ႈၸႂ်ႁဝ်းၼိမ်ဢႃႈ။ ယူႇလၢႆ ပေႃးႁဝ်းၼင်ႈယူႇၼႂ်းဝၢၼ်ႈၼႂ်းမိူင်းၼႆႉ ၸႂ်ႁဝ်းဢမ်ႇၼိမ်မၼ်းၼႃႇ၊ ပေႃးမၼ်းၸဵပ်းမႃး ႁဝ်းၵေႃႈၽိုၼ်ႉတီႈတီႈ ပေႃးပဵၼ်ၼင်ႇၶဝ်ႈၵႂႃႇၼႂ်းထိူၼ်ႇၼႆႉ ယႃႇပေၼွၼ်းတူၺ်း တင်းၶိုၼ်းတူၺ်းလူး။ ပေႃးၶီႈၵူဝ်ၽီၵူဝ်ၽဵတ်ႇၼႃႇၵေႃႈ ၵႂႃႇယူႇပႃႇၸႃႉၼႆႉ ယူႇပႃႇႁဵဝ်ႈလႄႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သၢၼ်ၶတ်းဢၼ်တၢင်းၵူဝ်ႁဝ်းဢႃႈ။ မၼ်းၸင်ႇတေႁဵတ်းႁႂ်ႈၸႂ်ႁဝ်းၼိမ် ၸႂ်ႁဝ်းႁတ်းလႆႈၼၼ်ႉၼႃႇ။ မၼ်းၵေႃႈပဵၼ်လၢႆးဢၼ်ၼိုင်ႈ။ ၵွပ်ႈပိူဝ်ႈၼၼ် ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တူၺ်းၸဵပ်းၼမ်ၼမ်လႄႈ တူၺ်းတုၵ်ႉၶၼမ်ၼမ်လႄႈ မၼ်းၶႂ်ႈပဵၼ်ႁိုဝ်မႃးၵေႃႈ ၸႂ်မၼ်းတေၼိမ်မႃးႁင်းၵူၺ်းၵူၺ်း။ ပေႃးႁဝ်းတူၺ်းၸဵပ်းလႆႈၼမ် တူၺ်းတုၵ်ႉၶလႆႈၼမ်ၵေႃႈ ၸႂ်ၼႆႉမၼ်းတေပဵၼ်ဢၼ်ၼိုင်ႈဢၼ်လဵဝ်မႃးၵူၺ်း။ ပေႃးႁဝ်းဢမ်ႇယိူၼ်ႉၸဵပ်း ဢမ်ႇယိူၼ်ႉတုၵ်ႉၶလႆႈၼမ်ၼႆ ၸႂ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼႃႇ၊ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းၵႂႃႇ ၵႃႈဝႃႈၵႃႈပဵၼ်။ ပေႃးၶႂ်ႈႁႂ်ႈမၼ်းၼိမ်ၼႆ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ပေႃးမၼ်းၼိမ်မႃးယဝ်ႉၼႆၵေႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇၶိုၼ်ႈ။ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ပေႃးႁဝ်းတတ်းၵေႃႈ မၼ်းၶၢတ်ႇၵမ်းလဵဝ်။ ငဝ်ႈဢၵျွင်းတုၵ်ႉၶၼႆႉၵေႃႈ ၶၢတ်ႇတူၵ်းၵမ်းလဵဝ်။ ပေႃးၶၢတ်ႇတူၵ်းၵေႃႈ ၶႅမ်ႉယဝ်ႉၼႃႇ။ ဝႆႉဝၢင်းၸႂ်လႆႈဝႃႈ ဢပျေႇသိၵုမိ ဝႃႈၼႆ ပိၵ်ႉပႅတ်ႈယဝ်ႉၼႃႇ။ ဢၼ်ၼႆႉ သၢမ်သၢၼ်ႇလိူဝ်ပိူၼ်ႈၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ၵေႃႈၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးလူင်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။